မႂ်ႇသုင်ၶႃႈ။ ႁဝ်းၶႃႈ ဢွၼ်ၵၼ်သူးတွင်းသၵ်ႉၵၢပ်ႈ ၽြႃးပဵၼ်ၸဝ်ႈၵမ်းၶႃႈၼေႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးတီႈၶႃႈ၊ ၵျေးၸူးၸဝ်ႈ ၶႂ်ႈၸႂ်ၼႃႇတႄႉၶႃႈ။ ဝၼ်းမိူဝ်ႈလဵဝ် ၶဵင်ႇမိူဝ်ႈလဵဝ်ၼႆႉ ႁဝ်းၶႃႈ သုလုမ်ႈတုမ်ၵၼ်သေလႄႈ လႆႈမႃးသူးတွင်းၸွမ်းၵၼ် ႁဵတ်းဝတ်ႉၵူဝ်းၵွႆႇ ယွင်ႈယေႃးမုၼ်ၵုင်ႇၸဝ်ႈၶႃႈ ၸွမ်းၵၼ် ဢမ်ႇၵႃး လႆႈမႃးလဵပ်ႈႁဵၼ်း ဢဝ်ၼုၵ်ႈၵပၢတ်ႈတေႃႇၸဝ်ႈႁဝ်းၶႃႈၼႆႉ ၵျေးၸူးၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ ၶႅၼ်းတေႃႈ ပၼ်မင်ႇၵလႃႇတၢင်းလီ ၵႃႈၼိူဝ်ႁဝ်းၶႃႈၵူႈၵေႃႉ ဢၼ်ထွမ်ႇငိၼ်းယူႇ တင်းၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ် ႁႂ်ႈလႆႈမီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇလႄႈ လႆႈႁပ်ႉဢဝ်ၼုၵ်ႈၵပၢတ်ႈၸဝ်ႈႁဝ်းၶႃႈသေ ႁႂ်ႈပဵၼ်တၢင်းဢၼ်သွၼ်ဢဝ် ၼင်ႇႁိုဝ်တေလႆႈသၢၵ်ႈလိပ်းၸွမ်းၼင်ႇ ၼုၵ်ႈၵပၢတ်ႈၸဝ်ႈႁဝ်းၶႃႈၼၼ်ႉ ၶႅၼ်းတေႃႈ မႃးၸႃႉၸွႆႈထႅမ်သေၵမ်းၶႃႈ။ ႁဝ်းၶႃႈဢၢပ်ႈဝၢင်းၼႂ်းမိုဝ်းၸဝ်ႈႁဝ်းၶႃႈ ဢိင်သွၼ်ပိုင်ႈၼႃႇမမျၢတ်ႈၸဝ်ႈယေႇသု သူလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ မႂ်ႇသုင်ၶႃႈ တင်းသဵင်ႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်လဵပ်ႈႁဵၼ်းဢဝ်ၼေႃႈ သမ်ႇမႃႇၵျၢမ်းလိၵ်ႈ ဢၼ်သင်ႇသွၼ်သုင်းမႃႉႁဝ်းၶႃႈဝႆႉ လၢတ်ႈၼႄႁဝ်းၶႃႈဝႆႉ ၼႂ်းၵျၢမ်းလိၵ်ႈ လွင်ႈၼုၵ်ႈၵပၢတ်ႈၽြႃး သမ်ႇမႃႇၵျၢမ်းလိၵ်ႈ ဢၼ်ဝႃႈၼၼ်ႉဢိတ်းၶႃႈၼေႃႈ။ ၼုၵ်ႈၵပၢတ်ႈၽြႃး သမ်ႇမႃႇၵျၢမ်းလိၵ်ႈ မၼ်းမႃးပွင်ႇသင်ၶႃႈလႃႇ။ ၼုၵ်ႈၵပၢတ်ႈၽြႃး တင်းသမ်ႇမႃႇၵျၢမ်းလိၵ်ႈ ပဵၼ်ဢၼ်လဵဝ်ၵၼ်ၶႃႈႁႃႉ၊ ၸွင်ႇမိူၼ်ၵၼ်ၶႃႈႁိုဝ်ၼေႃႈ။ ၼုၵ်ႈၵပၢတ်ႈၽြႃး ဢၼ်ဝႃႈၼၼ်ႉ ပဵၼ်ဢီႈသင်ၶႃႈလႃႇ၊ သမ်ႇမႃႇၵျၢမ်းလိၵ်ႈ ဢၼ်ဝႃႈၼၼ်ႉ သမ်ႉပဵၼ်ဢီႈသင်ၶႃႈလႃႇၼေႃႈ။ သမ်ႉၼႂ်းၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ သမ်ႇမႃႇၵျၢမ်းလိၵ်ႈၼႆႉ ၽႂ်တႅမ်ႈဢွၵ်ႇမႃး ႁဵတ်းႁိုဝ်ပဵၼ်မႃး၊ ႁဝ်းၶႃႈလႆႈမႃးၽတ်း လႆႈမႃးဢၢၼ်ႇၼေႃႈ၊ ႁဝ်းၶႃႈလႆႈမႃးယုမ်ႇ ဢၼ်မီးၼႂ်းပပ်ႉသမ်ႇမႃႇၵျၢမ်းလိၵ်ႈ ဢၼ်ဝႃႈ ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈၼႆႉ ပဵၼ်တၢင်းဢၼ်မီးဢၵျူဝ်းမင်ႇၵလႃႇ ပုၼ်ႈႁဝ်းၶႃႈၸိူင်ႉႁိုဝ်ၼေႃႈ။ သမ်ႉၸႅင်ႈ ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ဢၼ်ဝႃႈ သမ်ႇမႃႇၵျၢမ်းလိၵ်ႈၼႆႉ သမ်ႇမႃႇၵျၢမ်းလိၵ်ႈ ဢၼ်ႁဝ်းၶႃႈသုင်ႇတိုဝ်းယူႇတေႃႇမိူဝ်ႈလဵဝ်ၼႆႉ ၸွင်ႇမီးတၼ်းၶူဝ်းႁိုဝ် ဢမ်ႇမီးတၼ်းၶူဝ်းႁိုဝ်ၼေႃႈ။ မိူဝ်ႈၼႆႉ ႁဝ်းၶႃႈလဵပ်ႈႁဵၼ်းဢဝ် ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ သမ်ႇမႃႇၵျၢမ်းလိၵ်ႈ မၼ်းၶႂ်ႈဝႃႈပွင်ႇသင်ၼေႃႈ ပီႈၼွင်ႉၶဝ်။ ပေႃးႁဝ်းၶႃႈလဵပ်ႈတူၺ်းၼေႃႈ ၽၢႆႇဢင်းၵိတ်ႉၶဝ်ဝႃႈ the word of God, the word ဢၼ်ဝႃႈၼၼ်ႉ မၢၼ်ႈၶဝ်ဝႃႈ ၼုၵ်ႈၵပၢတ်ႈတေႃႇ the word, the word ဢင်းၵိတ်ႉၶဝ်ဝႃႈ မၢၼ်ႈၶဝ်ဝႃႈ ၼုၵ်ႈၵပၢတ်ႈတေႃႇ၊ တႆးႁဝ်းၶႃႈၵေႃႈဝႃႈ ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ ၼႆၶႃႈၼေႃႈ။ သမ်ႉထႅင်ႈ ပၢႆႇပူဝ်ႇ ၼၼ်ႉဝႃႈ ပၢႆႇပူဝ်ႇ မၢၼ်ႈၶဝ်ဝႃႈ တမ်ႇမႃႇၵျၢမ်းသႃႇ၊ တႆးႁဝ်းၶႃႈၵေႃႈဝႃႈ သမ်ႇမႃႇၵျၢမ်းလိၵ်ႈ။ ဢၼ်ၼႆႉၼေႃႈ the word of God ၽြႃးတၶိၼ်ႇၼႆႉ ၼုၵ်ႈၵပၢတ်ႈတေႃႇ ၼႆ။ တႆးႁဝ်းၶႃႈၵေႃႈဝႃႈ ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ၊ ၼုၵ်ႈၵပၢတ်ႈၼၼ်ႉ ပဵၼ်ၵႂၢမ်းမၢၼ်ႈၼေႃႈ၊ ၼုၵ်ႈၵပၢတ်ႈပဵၼ်ၵႂၢမ်းမၢၼ်ႈ။ တႆးႁဝ်းၶႃႈၵေႃႈ ႁွင်ႉဝႃႈ ၼုၵ်ႈၵပၢတ်ႈ။ ၶႃႈထၢင်ႇ တႆးႁဝ်းၶႃႈၵေႃႈ သုင်ႇတိုဝ်းၵႂၢမ်းမၢၼ်ႈၶႃႈ ဢၼ်ၼႆႉၼေႃႈ။ ၼုၵ်ႈၵပၢတ်ႈဢၼ်ဝႃႈၼၼ်ႉ ၼုၵ်ႈမထွတ်ႈတေႃႇ ၼုၵ်ႈမထွတ်ႈတေႃႇ တယႃးတေႃႇၵူႈ ၼုၵ်ႈၵပၢတ်ႈ လူးၶေႃးလႄႈ ၽယႃးဢီႈၼုၵ်ႈၵပၢတ်ႈတေႃႇ သူလႃႇ ၽယႃးဢီႈၼုၵ်ႈတေႃႇမႃးထွတ်ႈတႄႉ တယႃးၼေႃႈ။ ၵွပ်ႈပိူဝ်ႈၼႆ တႆးႁဝ်းၶႃႈဝႃႈ ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ ၶေႃႈၵႂၢမ်းဢၼ်ဢွၵ်ႇသုၵ်းၽြႃးပဵၼ်ၸဝ်ႈ ပဵၼ်ၼုၵ်ႈၵပၢတ်ႈၸဝ်ႈယဝ်ႉၼေႃႈ။ သမ်ႉထႅင်ႈ သမ်ႇမႃႇၵျၢမ်းလိၵ်ႈ တမ်ႇမႃႇၵျၢမ်းသႃႇ တမ်ႇမႃႇၵျၢမ်းသႃႇ မၢၼ်ႈၶဝ်ဝႃႈ၊ တႆးႁဝ်းၶႃႈၵေႃႈဝႃႈၸွမ်းဝႃႈ သမ်ႇမႃႇၵျၢမ်းလိၵ်ႈ တမ်ႇမႃႇတင်းသမ်ႇမႃႇ မၼ်းပဵၼ်ဢၼ်လဵဝ်ၵၼ်။ တမ်ႇမႃႇၵျၢမ်းသႃႇ ၶႂ်ႈဝႃႈပွင်ႇသင်ၵႂၢမ်းမၢၼ်ႈ၊ တမ်ႇမႃႇၼႆႉပဵၼ်ၵႂၢမ်းပႃႇလိၶႃႈ။ တမ်ႇမႃႇ တမ်ႇမႃႇၵႂၢမ်းပႃႇလိ မၼ်းဢထိပ်ႉပႄႇမၼ်းဝႃႈၸိူင်ႉႁိုဝ် လွင်ႈဢၼ်ဝႃႈ ပဵၼ်တၢင်းဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈဝႃႈ ဢမႃးဢယွင်း မသျိတေႃး မၢင်ႇၵၢၼ်ႇတေႃး ၵျၢမ်းသႃႇ။ တမ်ႇမႃႇ တမ်ႇမႃႇ သူလႃႇ မၢင်ႇၵၢၼ်ႇတေႃး ၵျၢမ်းသႃႇ၊ ဢမႃးဢယွင်း မသျိတေႃး ၵျၢမ်းသႃႇ၊ ဢၼ်ၼႆႉဝႃႈ တမ်ႇမႃႇၵျၢမ်းသႃႇ ႁဝ်းၶႃႈလူဝ်ႇႁူႉပွင်ႇၼေႃႈ။ တမ်ႇမႃႇၵျၢမ်းသႃႇ။ ၵမ်းၼႆႉ တႆးႁဝ်းၶႃႈၵေႃႈဝႃႈ သမ်ႇမႃႇၵျၢမ်းလိၵ်ႈ။ ၵမ်းၼႆႉ ႁဝ်းၶႃႈလူဝ်ႇႁူႉဝႃႈ သမ်ႇမႃႇၵျၢမ်းလိၵ်ႈ ဝႃႈပွင်ႇသင်။ သမ်ႇမႃႇၵျၢမ်းလိၵ်ႈ ဢၼ်ဝႃႈၼၼ်ႉ ပဵၼ်ၵျၢမ်းလိၵ်ႈ ၵျၢမ်းလိၵ်ႈဢၼ်မီးၼုၵ်ႈၵပၢတ်ႈၸဝ်ႈၽြႃး ဢၼ်ဢမ်ႇၽိတ်းဢမ်ႇပိူင်ႈ ၼုၵ်ႈၵပၢတ်ႈၽြႃး ဢၼ်ဢမ်ႇၽိတ်းဢမ်ႇပိူင်ႈ ဢၼ်မၢၼ်ႇဢၼ်မႅၼ်ႈၸိုဝ်ႈၸႂ်ႈတင်းသဵင်ႈ ဢၼ်ၼႆႉဢေႃႈ ၼႆႉပဵၼ်သမ်ႇမႃႇၵျၢမ်းလိၵ်ႈဢေႃႈ ပီႈၼွင်ႉၶဝ်။ ပေႃးပိူၼ်ႈဝႃႈ သမ်ႇမႃႇၵျၢမ်းလိၵ်ႈ ဝႃႈပွင်ႇသင်၊ သမ်ႇမႃႇၵျၢမ်းလိၵ်ႈဝႃႈ ၵျၢမ်းတြႃးၽြႃးပဵၼ်ၸဝ်ႈ ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဢၼ်ဢမ်ႇၽိတ်းဢမ်ႇပိူင်ႈၼၼ်ႉ ႁဝ်းၶႃႈလူဝ်ႇႁူႉဢေႃႈၼေႃႈ ပီႈၼွင်ႉၶဝ်။ ၵမ်းၼႆႉ ႁဝ်းၶႃႈ လဵပ်ႈႁဵၼ်းထႅင်ႈ သမ်ႇမႃႇၵျၢမ်းလိၵ်ႈထႃႇဝရႃႉၽြႃးဢၼ်ဝႃႈၼၼ်ႉ ႁဵတ်းႁိုဝ်ပေႃႇ ႁဵတ်းႁိုဝ်ပဵၼ်မႃး ပေႃးတေတူၺ်းၼႂ်းပိုၼ်းမၼ်းၼေႃႈ ပေႃးတေတူၺ်းၼႂ်း ႁိတ်ႉသထရီႇမၼ်း ႁဝ်းၶႃႈတေလႆႈႁၼ်ၸိူင်ႉႁိုဝ်။ သမ်ႇမႃႇၵျၢမ်းလိၵ်ႈ ဢၼ်ႁဝ်းၶႃႈသုင်းယူႇ တိုဝ်းယူႇတေႃႈလဵဝ်ၼႆႉ ပဵၼ်ၵူၼ်း 40 ၵေႃႉၶႃႈဝႃႈ။ ၵူၼ်း 40 ၵေႃႉ တႅမ်ႈဢွၵ်ႇမႃး။ ၵူၼ်း 40 ၵေႃႉ တႅမ်ႈဢွၵ်ႇမႃးၼႆႉ ဢမ်ႇၸႂ်ႈဝႃႈ ပၢႆးဝူၼ်ႉၶဝ်၊ ဢမ်ႇၸႂ်ႈဝႃႈ တၢင်းဢၼ်ၶဝ်ၸဵၵ်ႉၵူႈၸႅမ်ႇပွင်ႇလႄႈ တႅမ်ႈဢွၵ်ႇၶႃႈ၊ ဢမ်ႇၸႂ်ႈၶႃႈ။ 40 ၵေႃႉ တႅမ်ႈလႆႈပဵၼ် ၵူၼ်းၽြႃးပဵၼ်ၸဝ်ႈလွၼ်ႉလွၼ်ႉၶႃႈ တႅမ်ႈဢွၵ်ႇမႃး။ ၽြႃးပဵၼ်ၸဝ်ႈပၼ်ယူႇပႃႇယုင်ႇတီႈၶဝ်၊ ပၼ်တၢင်းႁူႉတီႈၶဝ်။ ၽြႃးပဵၼ်ၸဝ်ႈၼႄပျႃးပၼ်ၶဝ်လႄႈ ၶဝ်ႁူႉ ၶဝ်ႁၼ် ၶဝ်ငိၼ်းတီႈၽြႃးပဵၼ်ၸဝ်ႈမႃး ၶဝ်ၸင်ႇတႅမ်ႈၶႃႈ။ ဢမ်ႇၸႂ်ႈဝႃႈ ဢဝ်ၸဵၵ်ႉၵူႈၸႅမ်ႇပွင်ႇႁေ တႅမ်ႈလၢႆလၢႆ ဢမ်ႇၸႂ်ႈၶႃႈ။ မိူၼ်ၸိူင်ႉၼင်ႇ ဝုတ်ႉထု ဢၼ်ၸိူင်ႉၼၼ်ၼေႃႈ၊ ဝုတ်ႉထုၼႆႉ ပဵၼ်ၵူၼ်းဝူၼ်ႉၼေႃႈ၊ ၶႆႈၸႂ်ႁေ ဝူၼ်ႉႁေလႄႈ သဵတ်ႈၵူႈယိၼ်းႁေလႄႈ တႅမ်ႈဢွၵ်ႇမႃး။ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ၵျၢမ်းလိၵ်ႈ ဢၼ်ဝႃႈ သမ်ႇမႃႇၵျၢမ်းလိၵ်ႈ ၽြႃးပဵၼ်ၸဝ်ႈၼႆႉ မီးၵူၼ်း 40 ၵေႃႉ တႅမ်ႈဢွၵ်ႇမႃး ပီမိူင်း 1500 ပီၶႃႈဝႃႈၼေႃႈ။ ၸႃႉၸဵမ်မိူဝ်ႈၵျၢမ်းငဝ်ႈၵမ်ႇၽႃႇ တေႃႇၵျၢမ်းပျႃႇတိၵ်ႈၼႆႉ ၶဝ်တႅမ်ႈမႃး ၵူၼ်း 40 ၵေႃႉၼႆႉ တၢင်းႁိုင်မၼ်းၼႆႉ 1500 ပီၶႃႈ။ တူၺ်းၶႃႈလူး ၼေႃႈ၊ တၢင်းႁိုင်မၼ်းၼႆႉ မီး 1500 ပီၶႃႈၼေႃႈ။ ႁဝ်းၶႃႈႁူႉၸိူင်ႉၼႆၵေႃႈလီၼေႃႈ၊ ဢၵျၢၼ်ႇဢၽိၼ်ႇ ႁဝ်းၶႃႈႁူႉၼေႃႈ။ သမ်ႉထႅင်ႈ ၼႂ်းသမ်ႇမႃႇၵျၢမ်းလိၵ်ႈ ဢၼ်ႁဝ်းၶႃႈသုင်းယူႇ တိုဝ်းယူႇ တွၼ်ႈမိူဝ်ႈလဵဝ်ၼႆႉ မီး 66 ဢုပ်ႉၶႃႈ၊ 66 ၼေႃႈ။ ၵျၢမ်းၵဝ်ႇမီး 39 ဢုပ်ႉၶႃႈ၊ ၵျၢမ်းမႂ်ႇသမ်ႉ 27 ဢုပ်ႉၶႃႈ။ ပွင်ၵၼ်ပဵၼ် 66 ၶႃႈၼေႃႈ။ တွင်းလီလီၶႃႈ။ သမ်ႇမႃႇၵျၢမ်းလိၵ်ႈႁဝ်းၶႃႈၼႆႉၼေႃႈ၊ ၵျၢမ်းၵဝ်ႇ 39၊ ၵျၢမ်းမႂ်ႇ 27၊ ပွင်ၵၼ်ပဵၼ် 66၊ မီး 66 ဢုပ်ႉၶႃႈၼေႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈႁဝ်းၶႃႈၼႆႉ ၵျၢမ်းၵဝ်ႇၼၼ်ႉပဵၼ် ဢေႃႇရီႇၵျိၼ်ႇၼႄႇ လႅင်းၵူဵတ်ႉ မၼ်းဝႃႈ ဢေႃႇရီႇၵျိၼ်ႇၼႄႇ ငဝ်ႈႁၢၵ်ႈမၼ်းၼၼ်ႉ ပဵၼ်ၵႂၢမ်းႁေႇပြႄးၶႃႈ။ ဢဝ်တင်းလိၵ်ႈႁေႇပြႄးတႅမ်ႈဝႆႉၶႃႈၼေႃႈ၊ လိၵ်ႈႁေႇပြႄး ၵျၢမ်းၵဝ်ႇ။ ၵျၢမ်းမႂ်ႇၼႆႉသမ်ႉ ဢဝ်တင်းလိၵ်ႈၵရိၵ်ႉၶဝ်တႅမ်ႈဝႆႉၼေႃႈ၊ ဢဝ်တင်းလိၵ်ႈၵရိၵ်ႉ။ ၵွပ်ႈပိူဝ်ႈၼႆ ၸိူဝ်းဢၼ်ႁူႉမေႃၽၢႆႇႁေႇပြႄးၼၼ်ႉၸိုင် ပဵၼ်ၵျၢမ်းၵဝ်ႇ၊ ၶဝ်ၸိူဝ်းဢၼ်ႁူႉမေႃၵရိၵ်ႉၼၼ်ႉ ပဵၼ်ၵျၢမ်းမႂ်ႇ။ ၵွပ်ႈပိူဝ်ႈၼႆလႄႈ မၼ်းပဵၼ်ၵျၢမ်းၵဝ်ႇတင်းၵျၢမ်းမႂ်ႇၼႆႉ ၵႂၢမ်းၽႃႇသႃႇဢမ်ႇမိူၼ်ၵၼ်ၼေႃႈ။ ၵျၢမ်းၵဝ်ႇပဵၼ်ႁေႇပြႄး၊ ၵျၢမ်းမႂ်ႇပဵၼ်ၵရိၵ်ႉ၊ မၼ်းဢမ်ႇမိူၼ်ၵၼ် ၽႃႇသႃႇ ၵႂၢမ်းၽႃႇသႃႇ။ ပဵၼ် 66 ဢုပ်ႉၼႆႉ ၵူၺ်းၵႃႈ မၼ်းပဵၼ်ၸိူင်ႉႁိုဝ် ၽူႈဢၼ်ၵတ်ႉၶႅၼ်ႇလူင်ႉလႅၼ်ႇ ၽၢႆႇၵႂၢမ်းၽႃႇသႃႇႁေႇပြႄး ၵႂၢမ်းၽႃႇသႃႇၵရိၵ်ႉ ၸိူဝ်းၼၼ်ႉ ၶဝ်မႃးၸူႉတုမ်ၵၼ်သေလႄႈ ႁဵတ်းဢွၵ်ႇမႃး၊ ဢဝ်တင်းလိၵ်ႈၵရိၵ်ႉသေလႄႈ ႁဵတ်းဢွၵ်ႇမႃးၼေႃႈ။ ႁႂ်ႈပႅတ်ႈ သမ်ႉဝၢႆးလိုၼ်းမႃး ၶဝ်ၶိုၼ်းပဵၼ်ႇၶႃႈၼေႃႈ၊ ၶိုၼ်းပဵၼ်ႇဢွၵ်ႇၽၢႆႇၵႂၢမ်းၵူႈၸိူဝ်ႉၵူႈမဵဝ်းမႃးၼေႃႈ။ ၵျၢမ်းငဝ်ႈၵမ်ႇၽႃႇၼႆႉ ပေႃးႁဝ်းၶႃႈတူၺ်း ဢွၼ်တၢင်းသုတ်းပိူၼ်ႈ ဢၼ်တႅမ်ႈမႃး ဢွၼ်တၢင်းသုတ်းပိူၼ်ႈၼႆႉ ပဵၼ်ၵျၢမ်းငဝ်ႈၵမ်ႇၽႃႇၶဝ်ဢႃႈၼေႃႈ။ ၵျၢမ်းငဝ်ႈၵမ်ႇၽႃႇၼႆႉ ပဵၼ်ဢွၼ်တၢင်းသုတ်းပိူၼ်ႈဢေႃႈ။ တႅမ်ႈမႃးပဵၼ်ၽႂ်တႅမ်ႈ၊ ပဵၼ်မူဝ်းသေႇတႅမ်ႈၶႃႈ။ မူဝ်းသေႇတႅမ်ႈ မိူဝ်ႈပူၼ်ႉမႃး ပီ 4400 ပီ၊ ပီ 4400 ပီၼၼ်ႉၸိုင် မူဝ်းသေႇတႅမ်ႈဢွၵ်ႇ ၵျၢမ်းငဝ်ႈၵမ်ႇၽႃႇမႃး။ ၵမ်းၼႆႉ တီႈသုတ်း 66 ပပ်ႉၼႆႉ 66 ဢုပ်ႉၼႆႉ တီႈသုတ်းၼၼ်ႉ ပဵၼ်ၵျၢမ်းပျႃႇတိၵ်ႈ သမ်ႉပဵၼ်ၽႂ်တႅမ်ႈ၊ ပဵၼ်သြႃႇလူင်ယူဝ်းႁၢၼ်ႇ ၵျွၼ်ႇ သြႃႇယူဝ်းႁၢၼ်ႇ။ ယူဝ်းႁၢၼ်ႇတႅမ်ႈဝႆႉ မိူဝ်ႈ AD 81 တင်း AD 96 ၼႆၶႃႈဢႃႈ ၼေႃႈ။ ၵွပ်ႈပိူဝ်ႈၼႆလႄႈ ၵျၢမ်းၵဝ်ႇၵျၢမ်းမႂ်ႇၼႆႉ ဢူဝ်ႈ မၼ်းၵႃႈၵၼ်ၸိူင်ႉႁိုဝ် 1500 ပီ ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈႁူႉ ပေႃးၼႆ သမ်ႉတူၺ်းထႅင်ႈ translation ဢွၼ်တၢင်းသုတ်း ပဵၼ်ၵႂၢမ်းႁေႇပြႄး ၵႂၢမ်းၵရိၵ်ႉ ၵမ်းၼႆႉ မႃးၸူႉလုမ်းတုမ်ၵၼ်သေလႄႈ ဢိင်းၵလဵတ်ႈၶဝ်ၵေႃႈ ပဵၼ်ႇႁဵတ်းၽၢႆႇဢိင်းၵလဵတ်ႈမႃးၶႃႈၼႃႇ ၼေႃႈ။ ၵွပ်ႈပိူဝ်ႈသင် ၵူၼ်းတင်းၼမ် ၵူၼ်းဢိင်းၵလဵတ်ႈၶဝ် ၵူၼ်းမိူင်းၵမ်ႇၽႃႇၼႆႉ မေႃၽတ်း မေႃႁူႉ ဢမ်ႇႁူႉလိၵ်ႈႁေႇပြႄး ဢမ်ႇႁူႉလိၵ်ႈၵရိၵ်ႉ။ ၵွပ်ႈပိူဝ်ႈၼႆလႄႈ တႃႇတေႁူႉၼၼ်ႉ ၶဝ်လႆႈဢဝ်လိၵ်ႈဢိင်းၵလဵတ်ႈ ၼေႃႈ ၵႂၢမ်းဢိင်းၵလဵတ်ႈသေလႄႈ ပဵၼ်ႇဢွၵ်ႇမႃးၶႃႈဝႃႈ။ Translation, English translation ၼေႃႈ ဢၼ်ၽႃႇသႃႇ ပဵၼ်ႇၽႃႇသႃႇၽၢႆႇဢိင်းၵလဵတ်ႈၼႆႉ မီးလၢႆမဵဝ်း 450 ၶႃႈဝႃႈ ပီႈၼွင်ႉၶဝ်။ ဢူဝ်ႈ မီးၼမ်ၼႃႇၶႃႈ ၼေႃႈ။ ၵျၢမ်းလိၵ်ႈၽၢႆႇဢိင်းၵလဵတ်ႈၼေႃႈ ၵျၢမ်းလိၵ်ႈဢၼ်ဢဝ်လိၵ်ႈဢိင်းၵလဵတ်ႈလႄႈ တႅမ်ႈဢွၵ်ႇမႃး ပဵၼ်ႇဢွၵ်ႇမႃး သမ်ႇမႃႇၵျၢမ်းလိၵ်ႈၼႆႉ မီး 450 မဵဝ်းၶႃႈ။ 450 မဵဝ်း 450 translations ဝႃႈၼမ်ၼႃႇၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ႁဝ်းၵဵၵ်ႉဢၼ်လႂ် လူဝ်ႇဢၼ်လႂ် ပိူၼ်ႈၵေႃႈ ၵဵၵ်ႉဢၼ်လႂ် လူဝ်ႇဢၼ်လႂ်ၵေႃႈ ၶဝ်ဢွၼ်ၵၼ်တူၺ်းဢၼ်ၼၼ်ႉၼႃႇၶႃႈၼေႃႈ။ ဢွၼ်တၢင်းသုတ်းပိူၼ်ႈ ဢၼ်ဢွၵ်ႇ ဢွၼ်တၢင်းသုတ်းပိူၼ်ႈၼႆႉ ပဵၼ်ၵျၢမ်းသင်ဝႃႈ ပဵၼ် Miles Coverdale, Miles Coverdale ဢၼ်ၼႆႉ ပဵၼ်ၵျၢမ်းဢၼ်ဢွၵ်ႇဢွၼ်တၢင်းသေပိူၼ်ႈ ၽၢႆႇဢိင်းၵလဵတ်ႈၼႆႉ ၼေႃႈ။ ၽၢႆႇဢိင်းၵလဵတ်ႈၼႆႉ Miles Coverdale ၼႆႉ ပဵၼ်ဢွၼ်တၢင်းသုတ်းပိူၼ်ႈ AD 1535 ၼၼ်ႉ ဢွၵ်ႇမႃးဢွၼ်တၢင်းသုတ်းပိူၼ်ႈၼေႃႈ။ ၵမ်းၼႆႉ တီႈသုတ်းမၼ်းၼႃႇ တူၼ်ႈမဵဝ်းလႄႈ ယၢမ်းၼႆႉ ၼေႃႈ တီႈသုတ်းမၼ်း ဢၼ် latest translation ၼေႃႈ ၽႃႇသႃႇပဵၼ်မႃး ဢၼ်တီႈသုတ်းမၼ်း တေႃႈလဵဝ်ၼႆႉ ပဵၼ်ဢၼ်မႂ်ႇသေပိူၼ်ႈၼႆႉ ပဵၼ်ဢီႈသင် ပဵၼ် the Literal Standard Version LSV ဢၼ်ဝႃႈၼၼ်ႉၶႃႈ ဢွၵ်ႇမႃးတေႃႈလဵဝ်ၼႆႉ ဢွၵ်ႇမႃးမိူဝ်ႈ 2020 ပီၼၼ်ႉၵူၺ်း တိုၼ်းမီးမႃး 4 ပီၵူၺ်းၶႃႈ ဢွၵ်ႇမႃးဢၼ်မႂ်ႇသေပိူၼ်ႈဢဝ်ၼႆႉ translation ၽၢႆႇဢင်းၵိတ်ႉ ၼေႃႈ English translation translate ၽၢႆႇဢင်းၵိတ်ႉၼႆႉ LSV ဢၼ်ဝႃႈ Literal Standard Version ၼႆႉ ဢွၵ်ႇမႃးမိူဝ်ႈပူၼ်ႉမႃး 4 ပီၵူၺ်း။ ဢၼ်ၼႆႉပဵၼ်ဢၼ်မႂ်ႇသေပိူၼ်ႈဢဝ် ပီႈၼွင်ႉၶဝ် ႁဝ်းၶႃႈလႆႈႁူႉဢႃႈ လွင်ႈပပ်ႉၵျၢမ်းလိၵ်ႈၼႆႉ ၼေႃႈ လွင်ႈသမ်ႇမႃႇၵျၢမ်းလိၵ်ႈ ဢၼ်ဝႃႈပပ်ႉၵျၢမ်းလိၵ်ႈၼႆႉ ဢၼ်ႁဝ်းၶႃႈႁူႉၼေႃႈ ၼင်ႇႁိုဝ်တေလႆႈပဵၼ်တၢင်းဢၼ်ႁဝ်းၶႃႈလီႁူႉဢိတ်းၼိုင်ႈၶႃႈၼႆႉ Burmese translation ဢၼ်ပဵၼ်ဢွၵ်ႇမႃးၽၢႆႇမၢၼ်ႈ မီးလၢႆမဵဝ်း မီးၵဝ်ႈမဵဝ်းၶႃႈ ပီႈၼွင်ႉၶဝ် မီးၵဝ်ႈမဵဝ်းၶႃႈ။ ယႃႇပေဝႃႈ မီးသြႃႇယုတတၢၼ်ႇ ဢၼ်ပဵၼ်မႃးၵျၢမ်းလိၵ်ႈသမ်ႇမႃႇ ဢၼ်ႁဝ်းၶႃႈတိုဝ်းယူႇတေႃႈလဵဝ်ၼႆႉ ၼေႃႈ သြႃႇယုတတၢၼ်ႇ ပဵၼ်ဢွၵ်ႇမႃးၽၢႆႇမၢၼ်ႈ ပဵၼ်မၼ်းဢၼ်လဵဝ်ၵူၺ်း ဢမ်ႇၸႂ်ႈၶႃႈ။ မီးၵဝ်ႈမဵဝ်းၶႃႈ ပီႈၼွင်ႉၶဝ် ၽၢႆႇမၢၼ်ႈတင်းမူတ်းၶႃႈ မီးၵဝ်ႈမဵဝ်း။ ႁဝ်းၶႃႈတွင်းႁူႉၶဝ်ဢႃႈ ၼေႃႈ သြႃႇယုတတၢၼ်ႇၵေႃႈ ပႃးဢၼ်ၼိုင်ႈ ၵူၺ်းၵႃႈ မၢၼ်ႈတင်းၼမ်ၼႆႉ ၶဝ်ၵဵၵ်ႉ ၶဝ်လူဝ်ႇ ၶဝ်တိုဝ်း ၶဝ်သုင်း သြႃႇယုတတၢၼ်ႇ ဢၼ်ပႃႇတႃႇပဵၼ်ဝႆႉ ၼေႃႈ ၵျၢမ်းလိၵ်ႈၼၼ်ႉၶႃႈ ၼေႃႈ ယုတတၢၼ်ႇ ပႃႇတႃႇပဵၼ်ၵျၢမ်းလိၵ်ႈၼၼ်ႉ သုင်းတင်းၼမ်ၶႃႈ။ ဢၼ်တႆးႁဝ်းၶႃႈလႃႇ တႆးႁဝ်းၶႃႈ မီးသၢမ်မဵဝ်းတေႃႈလဵဝ် ၼေႃႈ မီးသၢမ်မဵဝ်း 1893 ဢၼ်ၼိုင်ႈ သမ်ႉထႅင်ႈ ပပ်ႉလႅင် မီးဢၼ်ၼိုင်ႈ တေႃႈလဵဝ်ၼႆႉ မိူဝ်ႈပူၼ်ႉမႃး ႁဝ်းၶႃႈၶိုၼ်းဢွၵ်ႇ ၶဵၼ်ဢွၵ်ႇမႃး ပပ်ႉသွမ်ႇ ၼေႃႈ ပပ်ႉဢၼ် ၼေႃႈ ဢၼ်သွမ်ႇၼၼ်ႉၼႃႇ တေႃႈလဵဝ်ၼႆႉ ၽၢႆႇတႆးသမ်ႉမီးသွင်သၢမ်မဵဝ်းၶႃႈၼေႃႈ။ ႁဝ်းၶႃႈတွင်းၼႆႉၶႃႈၼေႃႈ လွင်ႈၵျၢမ်းလိၵ်ႈၼေႃႈ သမ်ႉထႅင်ႈ ႁဝ်းၵၼ် ၽတ်းတူၺ်းၵၼ်ၼႂ်းၵျၢမ်းလိၵ်ႈဢေႃးဝႃႇတ တိမေႃးသေ ၽိုၼ်တုတိယမၢႆ 3 ၶေႃႈ 16 တေႃႇ 17 လၢတ်ႈဝႆႉၸိူင်ႉႁိုဝ် လွင်ႈၵျၢမ်းလိၵ်ႈၼႆႉၼေႃႈ။ ၵျၢမ်းလိၵ်ႈၵႃႈမီးၸိူဝ်းၼၼ်ႉဝႃႈ ၵျၢမ်းလိၵ်ႈၵႃႈမီးၸိူဝ်းၼၼ်ႉ ပဵၼ်ၽြႃးပဵၼ်ၸဝ်ႈ ပဝ်ႇသွင်းသႂ်ႇဝႆႉလႄႈ ၸၢင်ႈႁဵတ်းၵျေးၸူး တၢင်းဢၼ်ပၼ်သုင်းမႃႉ ပၼ်ဢေႃးဝႃႇတ တၢင်းဢၼ်ၽုၺ်ႇဢွၵ်ႇၼႄပျႃးဢပျတ်ႈ တၢင်းဢၼ်မႄးႁဵတ်းဢၼ်သိုဝ်ႈတေႃႇ တၢင်းဢၼ်သင်ႇသွၼ် ၸွမ်းၼင်ႇတြႃး ႁႂ်ႈၵူၼ်းၽြႃးပဵၼ်ၸဝ်ႈ လႆႈပဵၼ်ၵေႃႉဢၼ်ၸေးၸူမ် ၵေႃႉဢၼ်မႄးႁႅၼ်းဝႆႉ ပုၼ်ႈဢၼ်တၵ်းပွင်ႁဵတ်း လွင်ႈတၢင်းဢၼ်လီဢၼ်ငၢမ်း ၵူႈၸိူဝ်ႉၵူႈပိူင်ၼၼ်ႉဢေႃႈ ၼႆၶႃႈ ပဵၼ်ၼႆဢေႃႈ။ ၵျၢမ်းလိၵ်ႈဝႃႈပဵၼ်ဢီႈသင်ဝႃႈ ႁူႉၵမ်းၼႆႉၼေႃႈ။ ၵျၢမ်းလိၵ်ႈပဵၼ်ၽြႃးပဵၼ်ၸဝ်ႈ ပဝ်ႇသွင်းသႂ်ႇၶႂ်ႈဝႃႈ မိူၼ်ႁဝ်းၶႃႈလႆႈႁူႉမႃး ၵျၢမ်းလိၵ်ႈၼႆႉ ဢမ်ႇၸႂ်ႈၵူၼ်းဢဝ်ပၢႆးဝူၼ်ႉၼေႃႈ ဢဝ်တၢင်းဢၼ်ၵူၼ်း ပိင်ႇၺႃႇၵူၼ်းလႄႈ တႅမ်ႈဢွၵ်ႇမႃး ဢမ်ႇၸႂ်ႈၶႃႈ။ မၼ်းဢမ်ႇၸႂ်ႈပၢႆးဝူၼ်ႉၵူၼ်း မၼ်းဢမ်ႇၸႂ်ႈပိင်ႇၺႃႇၵူၼ်း မၼ်းဢမ်ႇၸႂ်ႈဢဝ်တၢင်းႁူႉၵူၼ်းလႄႈ တႅမ်ႈဢွၵ်ႇမႃး။ ၼႆႉပဵၼ်ၽြႃးပဵၼ်ၸဝ်ႈ ပဝ်ႇသွင်းသႂ်ႇဝႆႉလႄႈ ၸင်ႇပဵၼ်မႃး။ ၵမ်းၼႆႉ ႁဝ်းၶႃႈႁူႉ ဢေႃႈ ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ ဢၼ်ဝႃႈၵျၢမ်းလိၵ်ႈၼႆႉ ပဵၼ်ၽြႃးပဵၼ်ၸဝ်ႈ ပဝ်ႇသွင်းသႂ်ႇဝႆႉ ၸင်ႇပဵၼ်။ ၼႆႉ ၼုၵ်ႈၵပၢတ်ႈၸဝ်ႈ ဢၼ်ဝႃႈၵျၢမ်းလိၵ်ႈၼႆႉ သမ်ႉၸၢင်ႈႁဵတ်းၵျေးၸူးဝႃႈ ပဵၼ်တၢင်းႁဵတ်းၵျေးၸူး ဢမ်ႇၵႃး ပဵၼ်တၢင်းဢၼ်သုင်းမႃႉ ပၼ်ဢေႃးဝႃႇတ တီႈႁဝ်းဢႃႈ။ ၵျၢမ်းလိၵ်ႈႁဝ်းၶႃႈၼႆႉ ပဵၼ်တၢင်းဢၼ်သုင်းမႃႉ ပၼ်ဢေႃးဝႃႇတ ၽုၺ်ႇဢွၵ်ႇၼႄပျႃးဢပျတ်ႈဝႃႈ မႄးႁဵတ်းႁႂ်ႈလႆႈသိုဝ်ႈတေႃႇ ၼေႃႈ သင်ႇသွၼ်ၸွမ်းၼင်ႇတြႃး ႁႂ်ႈလႆႈပဵၼ်ၵေႃႉဢၼ်ၸေးၸူမ် ပုၼ်ႈဢၼ်တၵ်းပွင်ႁဵတ်းၵၢၼ် လွင်ႈတၢင်းဢၼ်လီဢၼ်ငၢမ်း ၼႆဝႃႈ ပီႈၼွင်ႉၶဝ်။ မၢင်ပွၵ်ႈ ႁဝ်းၶႃႈယၢမ်ႈငိၼ်းၸိူင်ႉႁိုဝ် ဢဝ်တင်းပပ်ႉၵျၢမ်းလိၵ်ႈသေလႄႈ ဢဝ်တင်းၼုၵ်ႈၵပၢတ်ႈၸဝ်ႈသေလႄႈ ႁေႃးလၢတ်ႈ လွင်ႈဢၼ်လီလွၼ်ႉလွၼ်ႉ လီလွၼ်ႉလွၼ်ႉၶႃႈ ဢၼ်ဢမ်ႇလီဢမ်ႇမီးၶႃႈ ၶႅမ်ႉလွၼ်ႉလွၼ်ႉၶႃႈ ၶႅမ်ႉလွၼ်ႉလွၼ်ႉၶႃႈ ဢၼ်ၶႅမ်ႉဢမ်ႇမီးၶႃႈ ၼေႃႈ ပဵၼ်မင်ႇၵလႃႇတၢင်းလီၶႃႈ ဢမင်ႇၵလႃႇဢမ်ႇမီးၶႃႈ။ ႁဝ်းယၢမ်ႈယိၼ်းတေႃႈလဵဝ်ၼႆႉ ၵၢပ်ႈတေႃႈလဵဝ်ၼႆႉ မိူၼ်ၼင်ႇဝႃႈ ပေႃးပဵၼ်တပႄးၸဝ်ႈယေႇသုၼႆၸိုင် တေဢမ်ႇလႆႈယၢၵ်ႈလႆႈၽၢၼ် တေဢမ်ႇလႆႈတုၵ်ႉၶ ၼေႃႈ တေဢမ်ႇမီးတၢင်းၸဵပ်းတၢင်းသႅပ်ႇ တေဢမ်ႇမီးတုၵ်ႉၶသင်လႄႈ တေဢမ်ႇမီးယေႃးၵႃႇဢၼႃႇ တၢင်းၶႆႈတၢင်းပဵၼ်ဢီႈသင် တေလႆႈၵိၼ်ယူႇလီၵိၼ်ဝၢၼ်ၵူႈၵေႃႉ တေလႆႈမၢၵ်ႈမီးလီပဵၼ်ၵူႈၵေႃႉ ၵႃႉဢွင်ႇၶၢႆမၢၼ်ၵူႈၵေႃႉ တေလႆႈပဵၼ်သထေးသၸွႆႇၵူႈၵေႃႉ တေလႆႈမီးငိုၼ်းမီးၶမ်းၵူႈၵေႃႉ။ လီမူတ်းမူတ်းဢႃႈ လီမူတ်းမူတ်းဢႃႈ ဢၼ်လီဢမ်ႇမီး ဢေႃႈ လီမူတ်းမူတ်းဢႃႈ ႁေႃးတြႃးမိူဝ်ႈလႂ်ၵေႃႈ လီမူတ်းမူတ်းဢႃႈ ဢၼ်လီဢမ်ႇမီး။ ၵူၺ်းၵႃႈ ၵျၢမ်းတြႃးၽြႃးပဵၼ်ၸဝ်ႈ ဢမ်ႇၸႂ်ႈၸိူင်ႉၼၼ်။ ၽတ်းတူၺ်းလီလီၶႃႈ ၼေႃႈ တၢင်းဢၼ်သင်ႇသွၼ်သုင်းမႃႉ မီးဝႆႉဢိူဝ်ႈ၊ တၢင်းဢၼ်ၽုၺ်ႇဢွၵ်ႇၼႄပျႃးဢပျတ်ႈႁဝ်းၵေႃႈမီးဢိူဝ်ႈ ၼေႃႈ၊ တၢင်းဢၼ်ပၼ်တြႃးတီႈႁဝ်းၶႃႈ ႁႂ်ႈႁဝ်းၶႃႈမႄးတူဝ်မႄးၸႂ် ၼေႃႈ၊ တၢင်းဢၼ်သင်ႇသွၼ်သုင်းမႃႉ ပၼ်သတိ ႁဵတ်းႁႂ်ႈႁဝ်းၶႃႈသိုဝ်ႈတေႃႇ၊ တၢင်းဢၼ်ႁဝ်းၶႃႈၽိတ်းပိူင်ၼၼ်ႉၵေႃႈ လၢတ်ႈၼႄႁဝ်းၶႃႈၽိတ်းပိူင် ဝူတ်ႈဢပျတ်ႈၸိူဝ်းၼၼ်ႉၵေႃႈ ၽုၺ်ႇဢွၵ်ႇၼႄပျႃး ဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈ ႁႂ်ႈႁဝ်းၶႃႈႁူႉၸိူင်ႉၼၼ်ၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ပေႃးႁဝ်းၶႃႈႁေႃးတြႃး ႁဝ်းၶႃႈၽတ်းၵျၢမ်းလိၵ်ႈၼႆၵေႃႈ လူဝ်ႇႁေႃးမၼ်ႈမၼ်ႈမႅၼ်ႈမႅၼ်ႈ ၸိုဝ်ႈၸိုဝ်ႈၸိုဝ်ႈၸႂ်ႈ ၸွမ်းၼင်ႇတြႃး။ တြႃးၼၼ်ႉ လၢတ်ႈဝႆႉၸိူင်ႉႁိုဝ်ၵေႃႈ လၢတ်ႈၸိူင်ႉၼၼ် ၼေႃႈ။ ယႃႇပေႁူမ်ႇဝႆႉဢၼ်ၼႆႉႁေ ၵေႃႈၽုၺ်ႇဢၼ်ၼၼ်ႉၵူၺ်း၊ ယႃႇပေႁူမ်ႇဢၼ်ၼႆႉလႄႈ ၵေႃႈၽုၺ်ႇဢၼ်ၼၼ်ႉၵူၺ်း။ ယႃႇပေႁေႃးဢၼ်လီမူတ်းမူတ်း ဢၼ်လီဢၼ်မီးၼႂ်းၵျၢမ်းလိၵ်ႈၼၼ်ႉၵေႃႈ လူဝ်ႇလၢတ်ႈၼႄ၊ တၢင်းႁၢႆႉတၢင်းမိူၵ်ႈၵေႃႈ လူဝ်ႇၽုၺ်ႇၼႄ။ ဢၼ်ၼႆႉၶႃႈၼေႃႈ ၼႆႉပဵၼ်သမ်ႇမႃႇၵျၢမ်းလိၵ်ႈၶႃႈယဝ်ႉ ပီႈၼွင်ႉၶဝ်။ ဢၼ်ၼႆႉ ႁဝ်းၶႃႈလူဝ်ႇတွင်းလီလီၶႃႈၼႃႈ ၼေႃႈ။ သမ်ႉထႅင်ႈ ပေႃးၶႃႈတူၺ်းတီႈၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးလေႃးသႄး မၢႆ 3 ၶေႃႈ 16 ႁဝ်းၶႃႈတေလႆႈႁၼ်ၸိူင်ႉႁိုဝ်ဝႃႈ ႁႂ်ႈၼုၵ်ႈၵပၢတ်ႈတြႃးၸဝ်ႈၶရိၸ်ႈ ဢၼ်ပႃးတင်းပိင်ႇၺႃႇ ၵူႈၸိူဝ်ႉၵူႈပိူင်ၼၼ်ႉ တႄႇယူႇၵႃႈၼႂ်းသူၼမ်ၼမ်လႄႈ ၼင်ႇၵၼ်ၵၼ်ႁဵတ်းတၢင်းဢၼ်သင်ႇသွၼ်ၸုင်ႇမႃးၵၼ် တၢင်းဢၼ်ပၼ်သတိတီႈၵၼ်လႄႈ သူဢဝ်တင်းတၢင်းဢၼ်ႁဵတ်းၵႂၢမ်းသလၢတ်ႇ ဢိၵ်ႇတင်းတၢင်းဢၼ်ႁဵတ်းၵႂၢမ်းထမ်ႇမ ၵူႈၸိူဝ်ႉၵူႈမဵဝ်း ပႃးတင်းႁူဝ်ၸႂ်ဢၼ်ဢူၼ်ႈဢွၼ်ႇ ဢူၼ်ႈလီဢွၼ်ႇလီလႄႈ ႁဵတ်းၵႂၢမ်းဢၼ်သၢင်ႇထုၵ်ႇၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈတႃႉ ၼႆၶႃႈ။ တူၺ်းၵၼ်လႄႈ ဢၼ်ၼႆႉ ၼုၵ်ႈၵပၢတ်ႈၸဝ်ႈ ၼေႃႈ သမ်ႇမႃႇၵျၢမ်းလိၵ်ႈ ၼုၵ်ႈၵပၢတ်ႈၸဝ်ႈၼႆႉ ၼုၵ်ႈၵပၢတ်ႈတြႃးၸဝ်ႈၶရိၸ်ႈဢၼ်ၼႆႉ ၼေႃႈ လၢတ်ႈဝႆႉၶႃႈ။ ၼုၵ်ႈၵပၢတ်ႈတြႃးၸဝ်ႈၶရိၸ်ႈၼႆႉၶႃႈဝႃႈ ၼေႃႈ ပဵၼ်တၢင်းဢၼ်ပႃးပိင်ႇၺႃႇ ၵူႈၸိူဝ်ႉၵူႈပိူင်ၶႃႈဝႃႈ ၼေႃႈ။ ၼင်ႇၵၼ်ၵၼ် ႁဝ်းၶႃႈတေလႆႈႁဵတ်းတၢင်းဢၼ်သင်ႇသွၼ်ၸုင်ႇမႃးၵၼ်ၶႃႈဝႃႈ ပီႈၼွင်ႉၶဝ်။ သမ်ႇမႃႇၵျၢမ်းလိၵ်ႈၼႆႉ ၼေႃႈ ဢၼ်ႁဝ်းၶႃႈၽတ်းလႆႈဢၢၼ်ႇၼႆႉ ၼုၵ်ႈၵပၢတ်ႈၸဝ်ႈၼႆႉ ပဵၼ်ပုၼ်ႈတႃႇႁဝ်းၶႃႈတေလႆႈဢဝ်သေလႄႈ ႁဝ်းၶႃႈၼင်ႇၵၼ်ၵၼ် တေလႆႈသင်ႇသွၼ်ၵၼ် သုင်ႇမႃးၵၼ်ၶႃႈ။ သင်ႇၵၼ် သွၼ်ၵၼ် သုင်ႇမႃးၵၼ် ပေႃးႁဵတ်းၽိတ်းႁဵတ်းပိူင်ႈၼႆၵေႃႈ သုင်ႇမႃးၵၼ် ၼေႃႈ သင်ႇသွၼ်ၵၼ် တေလႆႈႁဵတ်းဢၼ်လီဢၼ်ငၢမ်း ၸွမ်းၼင်ႇတြႃးဢၼ်သိုဝ်ႈတေႃႇ တေလႆႈဢသၢၵ်ႈလိပ်းၸိူင်ႉႁိုဝ် ဢၼ်ၼႆႉ ပဵၼ်တၢင်းဢၼ်သင်ႇသွၼ်သုင်ႇမႃးၵၼ် ဢမ်ႇၵႃး ပဵၼ်တၢင်းဢၼ်ပၼ်သတိတီႈၵၼ်ၶႃႈဝႃႈ ပီႈၼွင်ႉၶႃႈ ၼေႃႈ။ ၼုၵ်ႈၵပၢတ်ႈၸဝ်ႈၼႆႉ ဢၼ်ႁဝ်းၶႃႈ သုင်ႇတိုဝ်းၼႂ်းသမ်ႇမႃႇၵျၢမ်းလိၵ်ႈၼႆႉၶႃႈ ပဵၼ်တၢင်းဢၼ်ပၼ်သတိၶႃႈ ပၼ်သတိၶႃႈ။ ႁဝ်းၶႃႈပဵၼ်ၵူၼ်းယုမ်ႇမၢတ်ႈ တပႄးၸဝ်ႈၸိူဝ်းၼႆႉ ႁဝ်းၶႃႈၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈပၼ်သတိၵၼ်ၶႃႈ။ ၽေးလူင်မီးႁိမ်းမႂ်းၼႆ လူဝ်ႇပၼ်သတိ။ ဢေႃႈ မႂ်းၽိတ်းပိူင်ႈယဝ်ႉ မႂ်းၽိတ်းပိူင်ႈယဝ်ႉ မႂ်းပိူင်ႈတၢင်းၵႂႃႇယဝ်ႉ မႂ်းႁဵတ်းမႅၼ်ႈဢပျတ်ႈယဝ်ႉ မႂ်းတေယၢပ်ႇၸႂ်တုၵ်ႉၶယဝ်ႉ တေတူၵ်းမိူင်းႁရၢႆးယဝ်ႉၼႆ လူဝ်ႇပၼ်သတိၵၼ်ၶႃႈ။ ပေႃးဢမ်ႇပၼ်သတိ ဢမ်ႇၸီႉ ဢမ်ႇၼႄၵၼ် ၼေႃႈ ဢမ်ႇသုင်ႇမႃးၵၼ်ဝႃႈၼႆ ဢူဝ်ႈ ၶဝ်တေၽိတ်းၵႂႃႇတိၵ်းတိၵ်းယဝ်ႉ။ ႁဝ်းၵေႃႈတူၺ်းလၢတ်ႈလွင်ႈဢၼ်လီတိၵ်းတိၵ်း ဝႃႈၶႅမ်ႉတိၵ်းတိၵ်း ဢီႈသင်ၵေႃႈၶႅမ်ႉတိၵ်းတိၵ်း ၵျႃႉတိၵ်းတိၵ်း ၼေႃႈ။ မိူၼ်ၸိူင်ႉၼင်ႇတြႃးသွင်လဵဝ်ၼႆႉ prosperity gospel ၼေႃႈ ဢေႃႈ ၸျၢမ်းမႃႇၶျၢမ်းတႃႇ တေႇတၼႃႇၵူၺ်း ႁေႃး ၸျၢမ်းမႃႇယႃႉမႄႈ ၶျၢမ်းတႃႇယႃႉမႄႈ ၼေႃႈ သီးပွႃးၽေးယႃႉမႄႈ ဢဝ်မေးယႃႉမႄႈ ဢီႈသင်ၵေႃႈလီမူတ်းမူတ်းၼႆ မၼ်းၸႂ်ႈၶႃႈ ပဵၼ်သတိ ပၼ်သတိ ဢၼ်လူဝ်ႇပၼ်သတိၵေႃႈလူဝ်ႇပၼ်သတိ တၢင်းဢၼ်သင်ႇသွၼ်သုင်ႇမႃးၵေႃႈလူဝ်ႇသုင်ႇမႃး ဢၼ်ၼႆႉပဵၼ်ၼုၵ်ႈၵပၢတ်ႈၸဝ်ႈၶႃႈ။ ၼုၵ်ႈၵပၢတ်ႈၸဝ်ႈဢၼ်ၸႅတ်ႈမၢၼ်ႇၶႃႈ ပီႈၼွင်ႉၶဝ် တွင်းလီလီၶႃႈၼေႃႈ။ သမ်ႉထႅင်ႈ ၼုၵ်ႈၵပၢတ်ႈၸဝ်ႈၼႆႉၸိုင်ဝႃႈ ပေႃးမီးဝႆႉၵႃႈၼႂ်း ၵျၢမ်းလိၵ်ႈဝႃႈ တဵၵ်ႉသလေႃးၼိၵ်ႈ ၽိုၼ်ပထမ မၢႆ 2 ၶေႃႈ 13 ၼၼ်ႉ ဢမ်ႇၸႂ်ႈၶေႃႈၵႂၢမ်းၵူၼ်းၶႃႈဝႃႈ ဢမ်ႇၸႂ်ႈၶေႃႈၵႂၢမ်းၵူၼ်း ပဵၼ်ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈဢေႃႈ ၼႆၶႃႈ။ မီးဝႆႉၸိူင်ႉၼႆ ပေႃးဝႃႈပတ်းၵႂႃႇတင်းမူတ်းၶႃႈၼႃႇ မၼ်းတေယၢဝ်းၼႃႇၶႃႈ။ ၵေႃႈ ၵူၺ်းၵႃႈ ဢဝ်ၵဵပ်းမၼ်းပွတ်းပွတ်းမၼ်းဝႃႈ ၼုၵ်ႈၵပၢတ်ႈၸဝ်ႈၼႆႉ ပဵၼ်ၶေႃႈၵႂၢမ်းၵူၼ်းဢမ်ႇၸႂ်ႈ ဢမ်ႇၸႂ်ႈၶေႃႈၵႂၢမ်းၵူၼ်း ပဵၼ်ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ။ တွင်းလီလီၶႃႈ ပဵၼ်ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ၼေႃႈ။ ၵေႃးရိၼ်ႇထု ၽိုၼ်ထမ တေဝႃႈ ၵေႃးရိၼ်ႇထု ၽိုၼ်ထမ မၢႆ 2 ၶေႃႈ 12 တေႃႇ 13 မီးဝႆႉဝႃႈ ႁဝ်းဢမ်ႇဢဝ်ၵႂၢမ်းဢၼ်ဢဝ်တင်းပိင်ႇၺႃႇ ဢၼ်ၵူၼ်းသွၼ်ပၼ်ၼၼ်ႉလႄႈ ႁေႃးလၢတ်ႈ၊ ႁဝ်းဢဝ်တင်းၵႂၢမ်းဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ ၽုၺ်ႇဢွၵ်ႇၼႄပျႃး လွင်ႈတၢင်းဢၼ်ၸပ်းသႅင်ႇၵၼ်တင်းဝိၺိၺ်ႇၸဝ်ႈၼၼ်ႉလႄႈ သင်ႇသွၼ်ႁေႃးလၢတ်ႈဢေႃႈ။ ၸဝ်ႈပေႇတရု လၢတ်ႈၸိူင်ႉၼႆၶႃႈ။ ႁဝ်းဢဝ်လွင်ႈတၢင်းဢၼ်ဝိၺိၺ်ႇၸဝ်ႈ ၽုၺ်ႇဢွၵ်ႇၼႄပျႃးလႄႈ ႁဝ်းၸင်ႇလႆႈသင်ႇသွၼ်ႁေႃးလၢတ်ႈ၊ သင်ႇသွၼ်ၶႃႈ သင်ႇသွၼ်ႁေႃးလၢတ်ႈ။ ဢမ်ႇၸႂ်ႈတင်းဢဝ်ပိင်ႇၺႃႇၵူၼ်း၊ ဢမ်ႇဢဝ်ပိင်ႇၺႃႇၵူၼ်းသွၼ်လႄႈႁေႃးၶႃႈ။ ဢဝ်တင်းဝိၺိၺ်ႇၸဝ်ႈသွၼ်၊ ဝိၺိၺ်ႇၸဝ်ႈၽုၺ်ႇဢွၵ်ႇၼႄပျႃးလႄႈ သင်ႇသွၼ်သုင်းလၢတ်ႈ ႁေႃးတြႃး ၼေႃႈ ပီႈၼွင်ႉၶဝ်။ ဢေႇၽႅတ်ႉ 6:17၊ ႁေႇပြႄး 4:12၊ ၽိလိပ်ႉပိ 2:16၊ တိမေႃးသေႇ ၽိုၼ်ထုတိယ 2:15၊ လိၵ်ႈဢေႃးဝႃႇတ ရူဝ်းမ 15:4၊ လိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 1 ၶေႃႈ 4။ လွင်ႈတၢင်းၸိူဝ်းၼႆႉ ၼေႃႈ ၵျၢမ်းၸိူဝ်းၼႆႉ လၢတ်ႈဝႆႉ လွင်ႈဢၼ်ဝႃႈ ၼုၵ်ႈၵပၢတ်ႈၸဝ်ႈ ႁဵတ်းႁႂ်ႈတၢင်းမုင်ႈမွင်းတင်း တၢင်းသိူဝ်းၸုမ်ႇႁဝ်းၶႃႈ ၸေးၸုမ်ႇႁဝ်း။ ၼုၵ်ႈၵပၢတ်ႈၸဝ်ႈၼႆႉ သမ်ႇမႃႇၵျၢမ်းလိၵ်ႈၼႆႉ ၼေႃႈ ႁဵတ်းႁႂ်ႈႁဝ်းၶႃႈ တၢင်းမုင်ႈမွင်းႁဝ်းၶႃႈ ၸေးၸုမ်ႇ ၼေႃႈ တၢင်းမုင်ႈမွင်းႁဝ်း တၢင်းၸူမ်းသိူဝ်းႁဝ်းၶႃႈၵေႃႈ ၸေးၸုမ်ႇၶဝ်ဢႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇၽတ်းဢၢၼ်ႇ ၼုၵ်ႈၵပၢတ်ႈၸဝ်ႈ ႁႂ်ႈတၢင်းမုင်ႈမွင်းႁဝ်းၶႃႈလႆႈၸေးၸုမ်ႇ၊ ႁႂ်ႈတင်းၸုမ်းသိုဝ်ႈႁဝ်းၶႃႈ ၸီးၸုမ်ႇ ၼႂ်းသမ်ႇမႃႇၵျၢမ်းလိၵ်ႈၶႃႈ ပီႈၼွင်ႉၶဝ်ၼေႃႈ။ သမ်ႉထႅင်ႈ ႁဝ်းၶႃႈတူၺ်းထႅင်ႈၵၼ်ၼႂ်း ၵျၢမ်းလိၵ်ႈၼႆႉ လၢတ်ႈဝႆႉ ၽတ်းလၢႆလၢႆၵူၺ်း ဢမ်ႇၸႂ်ႈၶႃႈၼႃႇ။ ႁဝ်းၶႃႈၽတ်းဢၼ်ၼုၵ်ႈၵပတ်ႈၸဝ်ႈသမ်ႇမႃႇၵျၢမ်းလိၵ်ႈ ၽတ်းလၢႆလၢႆ ဢၢၼ်ႇလၢႆလၢႆ ဢမ်ႇၸႂ်ႈၶႃႈ။ ႁဝ်းၶႃႈလူဝ်ႇပဵၼ်ၵေႃႉထွမ်ႇဢဝ်လႄႈ ႁဵတ်းၸွမ်းၶဝ်ဢႃႈ။ ႁဝ်းၶႃႈလူဝ်ႇပဵၼ်ၵေႃႉၵမ်ၵျၢင်ႉၸွမ်းၼင်ႇတြႃးၼုၵ်ႈၵပတ်ႈၸဝ်ႈ ဢၼ်မီးၼႂ်းသမ်ႇမႃႇၵျၢမ်းလိၵ်ႈၼၼ်ႉၶႃႈ ပီႈၼွင်ႉၶဝ်။ ၼႂ်းၵျၢမ်းၸဝ်ႈလုၵႃႇ မၢႆ 11 ၶေႃႈ 28 ၵႂၢမ်းၸဝ်ႈယေႇသုၶႃႈ။ ၼႆႉပဵၼ်ၶေႃႈၵႂၢမ်းၸဝ်ႈယေႇသုၶႃႈ။ ၵေႃႉဢၼ်ထွမ်ႇဢဝ်ၼုၵ်ႈၵပတ်ႈၸဝ်ႈ ၼုၵ်ႈၵပတ်ႈတြႃးၸဝ်ႈလႄႈ ၵမ်ၵျၢင်ႉၼၼ်ႉ မီးမင်ႇၵလႃႇဢေႃႈ၊ မီးမင်ႇၵလႃႇဢၼ်မျၢတ်ႈၼႃႇဢေႃႈ ဝႃႈၼင်ႇၼႆဢေႃႈ ၼေႃႈ။ ၵေႃႉဢၼ်ထွမ်ႇဢဝ်ၼုၵ်ႈၵပတ်ႈတြႃးလႄႈ ၵမ်ၵျၢင်ႉၶႃႈ ထွမ်ႇဢဝ်လႄႈ ၵမ်ၵျၢင်ႉၼၼ်ႉ မီးမင်ႇၵလႃႇၶႃႈဝႃႈ ၼေႃႈ။ သမ်ႉထႅင်ႈ ၵျၢမ်းၸဝ်ႈမတ်ႉထႄးၼၼ်ႉၵေႃႈ 7:24 ၵဝ်တၵ်းၼႄပုင်ႇပမႃႇၸမ်ဝႃႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ငိၼ်းၵႂၢမ်းဢၼ်ၵဝ်ႁေႃးလၢတ်ႈၼၼ်ႉလႄႈ ထွမ်ႇဢဝ်ၼၼ်ႉ ၵေႃႉၼၼ်ႉ မိူၼ်သေၼင်ႇၵူၼ်းမီးပိင်ႇၺႃႇ ႁဵတ်းႁိူၼ်းၵႃႈၼိူဝ်မၢၵ်ႇႁိၼ်ၼၼ်ႉဢေႃႈ။ ႁဝ်းၶႃႈႁူႉၵေႃႈ ၵေႃႉဢၼ်ႁဵတ်းႁိူၼ်းၼိူဝ်မၢၵ်ႇႁိၼ် ၵေႃႉဢၼ်ႁဵတ်းႁိူၼ်းၼိူဝ်သၢႆး မိူၼ်ၵၼ်ၶႃႈ ၼေႃႈ။ ၵေႃႉဢၼ် ၼေႃႈ ၵေႃႉဢၼ်ငိၼ်းၵႂၢမ်းဢၼ်မၼ်းၸဝ်ႈႁေႃးလၢတ်ႈၼၼ်ႉလႄႈ ၼေႃႈ ႁဝ်းၶႃႈႁဵတ်းၸွမ်းၼၼ်ႉဝႃႈ ၵေႃႉဢၼ်ႁဵတ်းၸွမ်းၼၼ်ႉၸိုင် မိူၼ်ၸိူင်ႉၼင်ႇၵူၼ်းဢၼ်မီးပိင်ႇၺႃႇ ႁဵတ်းႁိူၼ်းၵႃႈၼိူဝ်မၢၵ်ႇႁိၼ် တႄႇမၼ်ႈၶႃႈ တႄႇမၼ်ႈဝႆႉ ၼေႃႈ ၼိူဝ်မၢၵ်ႇႁိၼ်ၶႃႈ။ ၵေႃႉဢၼ်ထွမ်ႇဢဝ်လႄႈ ၵမ်ၵျၢင်ႉၼၼ်ႉ မီးမင်ႇၶလႃႇ ၵႃႈမင်ႇၵလႃႇယႂ်ႇၼမ်ၼႃႇၶႃႈ ပီႈၼွင်ႉၶဝ်။ ႁဝ်းၶႂ်ႈတွင်းလီလီၶႃႈၼေႃႈ။ သမ်ႉ ႁဝ်းၶႃႈတေလႆႈလူတူၺ်းၵျၢမ်းလိၵ်ႈလႄႈ ႁႂ်ႈလႆႈႁူႉ ၸႂ်ႈဢမ်ႇၸႂ်ႈၶႃႈဝႃႈ ႁႂ်ႈလႆႈႁူႉ ၸႂ်ႈဢမ်ႇၸႂ်ႈ။ ၸႂ်ႈဢမ်ႇၸႂ်ႈဝႃႈ ဢီႈသင်ၶႃႈလႃႇ။ ၵူၼ်းမၢင်ၵေႃႉ မေႃႁေႃးတြႃး၊ သြႃႇမၢင်ၵေႃႉ မေႃႁေႃးတြႃး၊ သြႃႇမႃႉမၢင်ၵေႃႉ မေႃႁေႃးတြႃး။ သြႃႇၵေႃႉၼၼ်ႉ ႁေႃးၵႂႃႇယဝ်ႉ၊ သြႃႇမႃႉၵေႃႉၼၼ်ႉ ႁေႃးၵႂႃႇယဝ်ႉ၊ ႁေႃးၵႂႃႇယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ ဢၼ်မၼ်းႁေႃးၼၼ်ႉ ၸွင်ႇမၢၼ်ႇဢမ်ႇမၢၼ်ႇ မႅၼ်ႈဢမ်ႇမႅၼ်ႈ။ လႆႈၸႅတ်ႈတူၺ်းၶႃႈဝႃႈ၊ လႆႈၸႅတ်ႈတူၺ်း တေႁဵတ်းလႆႈၸႅတ်ႈတူၺ်း ဢဝ်ၵျၢမ်းလိၵ်ႈၸႅတ်ႈတူၺ်းၶႃႈ။ တေလႆႈလူတူၺ်းၵျၢမ်းလိၵ်ႈ ဢၢၼ်ႇတူၺ်းၵျၢမ်းလိၵ်ႈလႄႈ ဢေႃႈ သြႃႇၵေႃႉၼၼ်ႉ သြႃႇမႃႉၵေႃႉၼၼ်ႉ ႁေႃးၵႂႃႇ ၸႂ်ႈဢိူဝ်ႈ မႅၼ်ႈဢိူဝ်ႈ မႅၼ်ႈၸွမ်းၼင်ႇၵျၢမ်းလိၵ်ႈယဝ်ႉ ပဵၼ်ၼုၵ်ႈၵပတ်ႈၸဝ်ႈတႄႉဢိူဝ်ႈ။ သြႃႇၵေႃႉၼၼ်ႉ သြႃႇမႃႉၵေႃႉၼၼ်ႉ ႁေႃးၵႂႃႇၼၼ်ႉ မၼ်းဢမ်ႇၸႂ်ႈၼုၵ်ႈၵပတ်ႈၸဝ်ႈ၊ မၼ်းဢမ်ႇမၢၼ်ႇဢမ်ႇမႅၼ်ႈ ဢမ်ႇပႃးၼႂ်းၼုၵ်ႈၵပတ်ႈၸဝ်ႈ ၼၼ်ႉၽိတ်းဢိူဝ်ႈ ႁဝ်းၶႃႈလူဝ်ႇႁူႉၶႃႈ။ ၵွပ်ႈပိူဝ်ႈၼႆလႄႈ မၢင်ၵေႃႉလႆႈၶၢမ်ႇတၢင်းဢၼ် သြႃႇတူႉသြႃႇပွမ်ၶဝ် ၼေႃႈ မႃးၽႅတ်ႈမႃးလႅၼ် မႃးႁေႃးၽိတ်း ႁေႃးၽိတ်းႁေႃးပိူင်ႈ ၽႅတ်ႈလႅၼ်လႄႈ ၵူၼ်းႁဝ်းၶႃႈ လႆႈတူၵ်းသုမ်းၵႂႃႇၵေႃႈမီးၶႃႈ။ ၵွပ်ႈပိူဝ်ႈၼႆ ၸင်ႇလႆႈဝႃႈ ပုတ်ႉထုဓမ္မၸဝ်ႈ မၢႆ 17 ၶေႃႈ 11 ဝႃႈ မိူဝ်ႈဢၼ်ၵူၼ်းဝဵင်းၸိူဝ်းၼၼ်ႉဝႃႈ ၵူၼ်းဝဵင်းၸိူဝ်းၼၼ်ႉဝႃႈ ၵူၼ်းဝဵင်းသင် ၵူၼ်းဝဵင်းပေႇလိၶႃႈ။ ၵူၼ်းဝဵင်းပေႇလိ ၵူၼ်းဝဵင်းပေႇလိၸိူဝ်းၼၼ်ႉဝႃႈ ပဵၼ်ၵူၼ်းဢၼ်လီၼႃႇသေ ၵူၼ်းထဵၵ်ႉသႃႇလေႃးတိၵ်ႈလႄႈ ၶဝ်ပႃးတင်းၸႂ်ၸေႇတၼႃႇ ဢၼ်လီၼႃႇသေ ၶၢမ်ႇဢဝ်ၼုၵ်ႈၵပတ်ႈတြႃးၸဝ်ႈယူႇသေလႄႈ လူတူၺ်းၵျၢမ်းလိၵ်ႈၵူႈဝၼ်း ႁႂ်ႈလႆႈႁူႉလွင်ႈဢၼ်ဝႃႈ ၸႂ်ႈႁိုဝ် ဢမ်ႇၸႂ်ႈႁိုဝ်ၼၼ်ႉဢေႃႈ။ တူၺ်းၵၼ်လႄႈ ပီႈၼွင်ႉၶဝ် ၼေႃႈ။ ၵူၼ်းယူႇမၢတ်ႈတပႄးၸဝ်ႈ ဝဵင်းပေႇလိၸိူဝ်းၼႆႉ ဝဵင်းပေႇလိၸိူဝ်းၼႆႉ ၶဝ်ၶႅမ်ႉသေၵတ်ႉသေ ၼေႃႈ ၵူၼ်းယူႇမၢတ်ႈတပႄးၸဝ်ႈ ဢၼ်မီးတီႈဝဵင်းထဵၵ်ႉသႃႇလေႃးၼိၵ်ႈၸိူဝ်းၼၼ်ႉၶႃႈ။ ႁဵတ်းသင်ၶႃႈ ၶဝ်ထွမ်ႇမိူဝ်ႈတြႃး ၼေႃႈ ၶဝ်ထွမ်ႇပိူၼ်ႈ ဢၼ်သြႃႇၶဝ်မႃးႁေႃးၸိူဝ်းၼၼ်ႉ ႁေႃးႁႂ်ႈၶဝ်ထွမ်ႇဢဝ်လႄႈ ၶဝ်ၶၢမ်ႇဢဝ်ၼုၵ်ႈၵပတ်ႈတြႃးၸဝ်ႈလႄႈ ၼေႃႈ ၶၢမ်ႇဢဝ်ယဝ်ႉ ထွမ်ႇဢဝ်ယဝ်ႉသေလႄႈ ၶဝ်ၶိုၼ်းတူၺ်းၶိုၼ်းၼႂ်းၵျၢမ်းလိၵ်ႈၶဝ်ဢႃႈ ၶဝ်ၶိုၼ်းလူတူၺ်းၵျၢမ်းလိၵ်ႈၵူႈဝၼ်း ႁႂ်ႈလႆႈႁူႉလွင်ႈဢၼ်ဝႃႈ သြႃႇၵေႃႉၼၼ်ႉႁေႃးၼၼ်ႉ ၸွင်ႇၸႂ်ႈဢမ်ႇၸႂ်ႈ ၶဝ်ၸႅတ်ႈတူၺ်းၶႃႈ ပီႈၼွင်ႉၶဝ်။ ႁဝ်းၶႃႈၵေႃႈ လူဝ်ႇၸႅတ်ႈတူၺ်းၶႃႈလႃႈ ပီႈၼွင်ႉၶဝ် တွင်းမႃးလူးၼႆႉ ၼေႃႈ ၵပ်းၵႃႇလ တွင်းမႃးလူးၼႆႉ ဢၼ်တူႉဢၼ်ပွမ်မၼ်းၼမ်ၶႃႈ ၼေႃႈ ဢၼ်ၽႅတ်ႈဢၼ်လႅၼ်မၼ်းၼမ်ၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇၸႅတ်ႈတူၺ်း သြႃႇၵေႃႉၼၼ်ႉ သြႃႇမႃႉၵေႃႉၼၼ်ႉႁေႃး ၸွင်ႇၸႂ်ႈဢမ်ႇၸႂ်ႈ တူၺ်းၵျၢမ်းလိၵ်ႈၶႃႈ လႄႈဢၢၼ်ႇၵျၢမ်းလိၵ်ႈ ဢဝ်တင်းၵျၢမ်းလိၵ်ႈသေလႄႈ ႁဝ်းၶႃႈလူဝ်ႇၸႅတ်ႈတူၺ်း ၸႂ်ႈႁိုဝ်ဢမ်ႇၸႂ်ႈႁိုဝ် ဢၼ်ဝႃႈၼၼ်ႉၶႃႈ ႁႂ်ႈလႆႈႁူႉၵူႈၵေႃႉၶႃႈၼေႃႈ ပီႈၼွင်ႉၶဝ်။ သမ်ႉထႅင်ႈ ၼုၵ်ႈၵပတ်ႈၽြႃးပဵၼ်ၸဝ်ႈလႄႈ ပဵၼ်ၽြႃးပဵၼ်ၸဝ်ႈပိူင် ၼုၵ်ႈၵပတ်ႈဢၼ်ဢွၵ်ႇသူပ်းၽြႃးပဵၼ်ၸဝ်ႈ ၶေႃႈၵႂၢမ်းၽြႃးပဵၼ်ၸဝ်ႈ ပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈ ပဵၼ်ၽြႃးပဵၼ်ၸဝ်ႈပိူင်။ ၼုၵ်ႈၵပတ်ႈၸဝ်ႈၼၼ်ႉၸိုင် ဢၼ်တႅမ်ႈဢွၵ်ႇမႃး မၢႆမႃးၼႂ်းပပ်ႉၵျၢမ်းလိၵ်ႈ သမ်ႇမႃႇၵျၢမ်းလိၵ်ႈၼၼ်ႉၵေႃႈ ပဵၼ်ၽြႃးပဵၼ်ၸဝ်ႈပိူင်ၶႃႈ။ ဢမ်ႇၸႂ်ႈႁဝ်းပိူင် ၵူၼ်းၵေႃႉလႂ်ၵေႃႈဢမ်ႇပိူင် ပဵၼ်ၽြႃးပဵၼ်ၸဝ်ႈပိူင် ပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈၼေႃႈ။ ၵျၢမ်းပျႃႇတိ မၢႆ 22 ၶေႃႈ 18 တေႃႇ 19 ၵဝ်ၶၢမ်ႇသၢၵ်ႈသေႇၵတီႇၶဝ် တႃဢၼ်ၵဝ်ငိၼ်းၵႂၢမ်းဢၼႃႇၵတိ ၽိူၼ်လိၵ်ႈၼႆႉၼၼ်ႉ ပေႃးသေၵေႃႉသေၵူၼ်းၶဝ် ထွမ်ႇလီ ပေႃးသေၵေႃႉသေၵူၼ်း ၶၢပ်ႈလႄႈသႂ်ႇဢၼ်မႂ်ႇ ၵႃႈၼႂ်းလွင်ႈတၢင်းၸိူဝ်းၼႆႉထႅင်ႈၸိုင် ၽြႃးပဵၼ်ၸဝ်ႈတၵ်းႁႂ်ႈၽေးတၢမ်ႇဢၼ်တဵမ်ဝႆႉတင်းၵႃႈၼႂ်းလိၵ်ႈၼႆႉ ႁွတ်ႈထိုင်ၵႃႈၼိူဝ်ၵေႃႉၼၼ်ႉဢေႃႈ။ ပေႃးသေၵေႃႉသေၵူၼ်း ၼုၵ်ႉဢွၵ်ႇပႅတ်ႈ ၵႂၢမ်းဢၼႃႇၵတိ ၼႂ်းၽိူၼ်လိၵ်ႈၼႆႉ ၵမ်ႈၽွင်ႈၸိုင် ၽြႃးပဵၼ်ၸဝ်ႈတၵ်းၼုၵ်ႉဢဝ်ဢွၵ်ႇပႅတ်ႈ ဢၶႂၢင်ႉတၢင်းဢၼ်ၵေႃႉၼၼ်ႉ ၸပ်းသႅင်ႇၵၼ်တင်း တူၼ်ႈဢသၢၵ်ႈ ဢိၵ်ႇတင်း ဝဵင်းဢၼ်မူတ်းၸၢင်ႇ ဢၼ်တဵမ်ဝႆႉၼႂ်းၽိုၼ်လိၵ်ႈၼႆႉဢေႃႈ ဝႃႈၼႆၶႃႈ ပီႈၼွင်ႉၶဝ်။ ပီႈၼွင်ႉၶဝ် လႆႈၾၢင်ႉတႄႉတႄႉၶႃႈ၊ လႆႈႁွႆႈသတိတႄႉၶႃႈၼေႃႈ။ ၽႂ်လႂ်ၽႂ်သေဢမ်ႇဝႃႈ ၵူၼ်းၵေႃႉလႂ်သေဢမ်ႇဝႃႈ ဢမ်ႇမီးဢၶႂၢင်ႉဢႃႇၼႃႇ ဢၼ်တေထၢပ်ႈလႄႈသႂ်ႇထႅင်ႈဢၼ်မႂ်ႇ။ ၼုၵ်ႈၵပတ်ႈၽြႃးပဵၼ်ၸဝ်ႈၼႆႉ ႁဝ်းၶႃႈ ဢမ်ႇထၢပ်ႈထႄႇသႂ်ႇထႅင်ႈ။ ၶေႃႈၵႂၢမ်းၽြႃးပဵၼ်ၸဝ်ႈဢၼ်ၼႆႉ ပႆႇတဵမ်ပႆႇထူၼ်ႈဢေႈ ယင်းလူဝ်ႇဝႆႉဢေႃႈ ဝႃႈၸိူင်ႉၼႆလႄႈ သႂ်ႇထႅင်ႈၼႆႉ ထၢပ်ႈထႅင်ႈၼႆႉ သႂ်ႇထႅင်ႈၼႆႉ ဢမ်ႇလႆႈၶႃႈ။ ၼုၵ်ႈၵပတ်ႈၸဝ်ႈၽြႃးၼႆႉ တိုၼ်းၼႃႇၵူဝ် တဵမ်ထူၼ်ႈမႃးယဝ်ႉ တဵမ်ထူၼ်ႈယဝ်ႉ ဢမ်ႇမႄးလႆႈၶႃႈ ဢမ်ႇမႄးလႆႈ။ ၵူၼ်းၵေႃႉလႂ်ၵေႃႈ ဢမ်ႇမႄးလႆႈ၊ ဢမ်ႇမီးဢႃႇၼႃႇပႃႇဝႃႇ ဢၼ်တေမႄး၊ ဢမ်ႇမီးဢႃႇၼႃႇပႃႇဝႃႇ ဢၼ်ထၢပ်ႈလႄႈသႂ်ႇထႅင်ႈဢၼ်မႂ်ႇ။ မၢင်ၵေႃႉ ႁဝ်းၶႃႈယၢမ်ႈငိၼ်းၶႃႈ လၢတ်ႈၸိူင်ႉႁိုဝ် ၼႂ်းၵျၢမ်းလိၵ်ႈၼႆႉ မၼ်းပႆႇတဵမ်ပႆႇထူၼ်ႈ ယင်းလူဝ်ႇထႅင်ႈၵွၼ်ႇ ၵမ်းၼႆႉ ၶဝ်ဢဝ်ဢၼ်မႂ်ႇမႃးသႂ်ႇ ႁဵတ်းၸိူင်ႉၼႆၵေႃႈ မီးမႃးၶႃႈ ယၢမ်ႈငိၼ်းၶႃႈ။ ဢမ်ႇတဵမ်ဝႃႈ ဢမ်ႇထူၼ်ႈဝႃႈ ၵျၢမ်းလိၵ်ႈၼႆႉ ယႃႇ ၵွပ်ႈပိူဝ်ႈၼႆ ၶဝ်ဢဝ်ဢၼ်မႂ်ႇမႃးသႂ်ႇ။ မၢင်ၵေႃႉဝႃႈ ၵျၢမ်းလိၵ်ႈၼႆႉ ဢမ်ႇၶိုတ်းၵၢပ်ႈၶိုတ်းပၢၼ်ယဝ်ႉ ဢမ်ႇၶိုတ်းၵၢပ်ႈၶိုတ်းပၢၼ်ယဝ်ႉဝႃႈ ၼေႃႈ ၸႃႉၵၢပ်ႈပၢၼ်တေႃႈလဵဝ်ၼႆႉ လူဝ်ႇသႂ်ႇၸိူင်ႉၼႆ ဢၼ်မႂ်ႇမႃးသႂ်ႇထႅင်ႈ ဢမ်ႇလႆႈၶႃႈ ပီႈၼွင်ႉၶဝ် ဢမ်ႇလႆႈႁဵတ်းၶႃႈ။ ပေႃးႁဵတ်းၸိူင်ႉၼင်ႇၼႆ ၽြႃးပဵၼ်ၸဝ်ႈ တၵ်းႁႂ်ႈၽေးတၢမ်ႇ တၵ်းႁႂ်ႈၽေးတၢမ်ႇ တူၵ်းထိုင်ၵႃႈၼိူဝ်ၶဝ်ၶႃႈ။ သမ်ႉထႅင်ႈ ဢမ်ႇၼုၵ်ႉဢွၵ်ႇပႅတ်ႈလႆႈၶႃႈဝႃႈ ၶေႃႈၵႂၢမ်းၼႆႉၵေႃႈ ဢမ်ႇၵျိူၵ်ႈဢေႈ ၼႃႈ ၵျၢမ်းလိၵ်ႈဢၼ်ပႃးမႃးၼႂ်းၶေႃႈၼႆႉ ၵႂၢမ်းၼႆႉၵေႃႈ ဢမ်ႇၵျိူၵ်ႈဢေႈ ၵေႃႈဢဝ်ပႅတ်ႈၵေႃႈ ၼေႃႈ ဢမ်ႇသႂ်ႇယဝ်ႉ ၼေႃႈ ၼုၵ်ႉဢဝ်ဢွၵ်ႇပႅတ်ႈၵေႃႈ ဢမ်ႇလႆႈၶႃႈဝႃႈ။ ၶေႃႈၵႂၢမ်းၽြႃးပဵၼ်ၸဝ်ႈလူး ဢမ်ႇၼုၵ်ႉဢမ်ႇဢဝ် ဢမ်ႇပႅတ်ႈလႆႈၶႃႈ။ ပဵၼ်ၼုၵ်ႈၵပတ်ႈၸဝ်ႈလူး ပဵၼ်ၸဝ်ႈပိူင်လူး ဢမ်ႇၸႂ်ႈႁဝ်းပိူင် ႁဝ်းၶႃႈဢမ်ႇမႄးလႆႈၶႃႈ ႁဝ်းၶႃႈဢမ်ႇထၢပ်ႈလႆႈၶႃႈ ႁဝ်းၶႃႈဢမ်ႇဢဝ်ဢွၵ်ႇပႅတ်ႈလႆႈၶႃႈ ၼေႃႈ။ ပေႃးႁဵတ်းၸိူင်ႉၼၼ်ၸိုင်ဝႃႈ ပေႃးဢဝ်ပႅတ်ႈၵေႃႈလီ ထၢပ်ႈထႅင်ႈၵေႃႈလီ တေလႆႈၶၢမ်ႇတၢမ်ႇဢမ်ႇၵႃးၼေႃႈ ၽြႃးပဵၼ်ၸဝ်ႈ တၵ်းၼုၵ်ႉဢဝ်ဢွၵ်ႇပႅတ်ႈ ၼႂ်းတူၼ်ႈဢသၢၵ်ႈ ႁဝ်းၶႃႈတေဢမ်ႇလႆႈဢသၢၵ်ႈထႃႇဝရႃႉယဝ်ႉ ၼေႃႈ။ ဝဵင်းဢၼ်မူတ်းၸၢင်ႇ မိူင်းၵၢင်ႁၢဝ်ၵေႃႈ ႁဝ်းၶႃႈဢမ်ႇလႆႈၶဝ်ႈ တိုၼ်းတေလႆႈတူၵ်းမိူင်းငရၢႆးၵႂႃႇၶႃႈ ပီႈၼွင်ႉၶဝ်။ ဢမ်ႇလႆႈဢဝ်ၼုၵ်ႈၵပတ်ႈၸဝ်ႈ ထၢပ်ႈထႅင်ႈသႂ်ႇထႅင်ႈ ၼုၵ်ႉဢွၵ်ႇပႅတ်ႈသေၶေႃႈသေၵမ်း တွင်းလီလီၶႃႈ ပီႈၼွင်ႉၶဝ်။ သြႃႇၵေႃႉလႂ်ၵေႃႈလီၶႃႈ မၼ်းဢွင်ႇမႃးၵတ်ႉမႃးၶႅၼ်ႇမႃး ၵႃႈႁိုဝ်ၵေႃႈလႆႈလီၶႃႈ ၼေႃႈ တီႈဢဝ်လေႃႇၸဵၼ်လူင် ၵႃႈႁိုဝ်ၵေႃႈလီ မၼ်းတိုၼ်းဢမ်ႇႁဵတ်းလႆႈ။ မၼ်းၸႂ်ႈၵတ်ႉၶႅၼ်ႇတေႃႇ ၵတ်ႉၶႅၼ်ႇသေၽြႃးပဵၼ်ၸဝ်ႈ ၼုၵ်ႈၵပတ်ႈၸဝ်ႈလူး မၼ်းၸႂ်ႈၽြႃး မၼ်းၸႂ်ႈသႂ်ႇလႆႈ မၼ်းဢမ်ႇၸႂ်ႈၽႂ်လႆႈ ၽႂ်ၵေႃႈဢမ်ႇႁဵတ်းလႆႈၶႃႈ ပီႈၼွင်ႉၶဝ်ၼေႃႈ။ ႁဝ်းၶႃႈလူဝ်ႇတွင်းလီလီၶႃႈ။ ၵႄႈ တီႈသုတ်းမၼ်းၶႃႈ ၶေႃႈၵႂၢမ်းတီႈသုတ်းမၼ်း ၸွင်ႇပပ်ႉသမႃႇၵျၢမ်းလိၵ်ႈ မီးတၼ်းၶူဝ်း။ ၶေႃႈၵႂၢမ်းၼႆႉ ႁဝ်းၶႃႈတေဝႃႈၸိူင်ႉႁိုဝ် ၸွင်ႇပပ်ႉသမႃႇၵျၢမ်းလိၵ်ႈၼႆႉ မီးတၼ်းၶူဝ်း မိူၼ်ၸိူင်ႉၼင်ႇဝႃႈ ပပ်ႉသမႃႇၵျၢမ်းလိၵ်ႈ ဢၼ်ႁဝ်းၶႃႈသုင်းယူႇ တိုဝ်းယူႇ ဢၢၼ်ႇယူႇၼေႃႈ။ ပပ်ႉသမႃႇၵျၢမ်းလိၵ်ႈၼႆႉ ပပ်ႉၼႆႉ ၸွင်ႇမီးတၼ်းၶူဝ်းႁိုဝ်။ မၢင်ၵေႃႉဝႃႈၸိုင် မၼ်းမီးတၼ်းၶူဝ်း ၵွပ်ႈသင်လႃႇ ပဵၼ်ပပ်ႉလၢႆလၢႆၵေႃႈလူး ပပ်ႉၸေႈၵေႃႈလူး ပပ်ႉၸေႈလၢႆလၢႆၵေႃႈလူး ၼေႃႈ ဢဝ်ဢိတ်ႇဢွၵ်ႇမႃးၵေႃႈလူး ၼေႃႈ ပဵၼ်ၵူၼ်းႁဵတ်းဢွၵ်ႇမႃးၵေႃႈလူး မၼ်းမီးတၼ်းၶူဝ်းသင် ပဵၼ်ပပ်ႉလၢႆလၢႆၵေႃႈ မိူၼ်ၵၼ်တင်းပပ်ႉတၢင်ႇမဵဝ်းဢႃႉ ၼေႃႈ။ ပပ်ႉဝုတ်ႉထုၵေႃႈ ပဵၼ်ပပ်ႉဝုတ်ႉထု ဢဝ်လိၵ်ႈဢွၵ်ႇမႃး ဢိတ်ႇဢွၵ်ႇမႃးၵူၺ်းၼင်ႇၵဝ်ႇ။ တႄႇၵျၢမ်းလိၵ်ႈတႄႉၵေႃႈ ဢဝ်ၸၢၵ်ႈဢိတ်ႇဢွၵ်ႇမႃးၵူၺ်း မၼ်းမီးတၼ်းၶူဝ်းသင် မၢင်ၵေႃႉၵေႃႈတေဝႃႈၸိူင်ႉၼၼ်။ ပီႈၼွင်ႉႁဝ်းၶႃႈ တေဝႃႈၸိူင်ႉႁိုဝ်ၶႃႈ။ ၽတ်းတူၺ်းၵျၢမ်းလိၵ်ႈဢေႃးဝႃႇတ ႁေႇပြႄး မၢႆ 4 ၶေႃႈ 12။ လွင်ႈမၼ်းသမ်ႉ ၼုၵ်ႈၵပတ်ႈတြႃးၽြႃးပဵၼ်ၸဝ်ႈၼၼ်ႉ ဢသၢၵ်ႈလိပ်းယူႇ မီးတၼ်းၶူဝ်း ပွင်ႁဵတ်းပွင်မႄးယူႇ ၽၢႆႇသေလၢပ်ႇသၼ်ႇလႅၵ်ႈ တင်းသဵင်ႈတင်းလူင်လႄႈ ၸၢင်ႈတႅင်းပွင်ထၢၼ်ႈပေႃး ၸၵ်းၽႄဢသၢၵ်ႈၸႂ်ဝိၺိၺ်ႇလႆႈယူႇ၊ တႅင်းပွင်လုပ်ႇတင်းလၢႆ တင်းဢွၵ်းလုပ်ႇၼၼ်ႉသေလႄႈ ႁူႉႁၼ်တၢင်းဢၼ်ႁူဝ်ၸႂ်ၸႅမ်ႇပွင်ႇယူႇသေၼၼ်ႉဢေႃႈ။ တူၺ်းၶႃႈလူး ပီႈၼွင်ႉၶဝ်၊ ၼုၵ်ႈၵပတ်ႈတြႃးၽြႃးပဵၼ်ၸဝ်ႈၼႆႉ ၵျၢမ်းလိၵ်ႈၼႆႉ ဢသၢၵ်ႈလိပ်းယူႇၶႃႈ။ ဢသၢၵ်ႈလိပ်းယူႇဝႃႈ ဢမ်ႇၸႂ်ႈပပ်ႉၵျၢမ်းလိၵ်ႈဢၼ်တၢႆၶႃႈ၊ ဢသၢၵ်ႈလိပ်းၶႃႈ။ ၼုၵ်ႈၵပတ်ႈၸဝ်ႈၼႆႉ မီး ၵျၢမ်းလိၵ်ႈၼႆႉ မီးၼုၵ်ႈၵပတ်ႈၸဝ်ႈၶႃႈ။ ၼုၵ်ႈၵပတ်ႈၸဝ်ႈ မီးဝႆႉၼႂ်းၵျၢမ်းလိၵ်ႈၶႃႈ။ ၵွပ်ႈပိူဝ်ႈၼႆ ၵျၢမ်းလိၵ်ႈၼႆႉ ဢသၢၵ်ႈလိပ်းယူႇၶႃႈ။ ၵျၢမ်းလိၵ်ႈၼႆႉ မီးတၼ်းၶူဝ်းၶႃႈ။ ပီႈၼွင်ႉၶဝ် ယႃႇပေထၢင်ႇဝႃႈ ပဵၼ်ပပ်ႉလၢႆလၢႆၵူၺ်း ဢဝ်ဝုတ်ႉ ၶႂ်ႈဝုတ်ႉၵႃႈလႂ်ၵေႃႈဝုတ်ႉ ၶႂ်ႈဝႆႉၵႃႈတီႈလႂ်ၵေႃႈဝႆႉ ဢဝ်ပွႆႇဝႆႉၵႃႈၼိူဝ်လိၼ်ၵေႃႈမီး၊ မၢင်ၵေႃႉၵေႃႈ ဢဝ်မႃး ဢဝ်ၼင်ၵေႃႈမီးၼေႃႈ။ မၢင်ၵေႃႉၵေႃႈ ဢူဝ်း ယူႇတီႈယူႇမျၢတ်ႈလႃႇၶႃႈ ၵျၢမ်းလိၵ်ႈၼႆႉၼေႃႈ၊ ပဵၼ်ၼုၵ်ႈၵပတ်ႈၸဝ်ႈၽြႃး ၵျၢမ်းလိၵ်ႈၼႆႉ ထွတ်ႇ မျၢတ်ႈ ဢဝ်ဝႆႉတီႈသုင်ၶႃႈ၊ ဢဝ်ဝႆႉတီႈႁိူၼ်း ဢဝ်ဝႆႉတီႈသုင်ၶႃႈ၊ မၼ်းဝႆႉတီႈလိၼ်ၶႃႈ၊ ၶဝ်မၼ်းၼင်ႈၼိူဝ်ၵျၢမ်းလိၵ်ႈၶႃႈၼေႃႈ၊ ဢဝ်ဝႆႉတီႈၼွၼ်းၵေႃႈမီးၶႃႈ။ ႁဝ်းၶႃႈယူႇသေလူဝ်ႇမျၢတ်ႈၶႃႈ ပီႈၼွင်ႉၶဝ် ၵျၢမ်းလိၵ်ႈ။ ၵွပ်ႈပိူဝ်ႈၵျၢမ်းလိၵ်ႈၼႆႉ ပဵၼ်ၼုၵ်ႈၵပတ်ႈၸဝ်ႈၶႃႈလူး ၼေႃႈ၊ ၼုၵ်ႈၵပတ်ႉၸဝ်ႈ မီးဝႆႉၼႂ်းပပ်ႉၵျၢမ်းလိၵ်ႈလႆႈၶႃႈလူး။ ပဵၵ်ႉသမ်ႉဝႃႈ ပပ်ႉၼႆႉ မၼ်းပဵၼ်ပပ်ႉလိၵ်ႈလၢႆလၢႆ ပပ်ႉၸေႈၵူၺ်းသေတႃႉၵေႃႈ မၼ်းပဵၼ်ၼုၵ်ႈၵပတ်ႉၸဝ်ႈ မီးဝႆႉၼႂ်းမၼ်းလႄႈ ပဵၼ်မီးတၼ်းႁူႉၶႃႈ ဢသၢၵ်ႈလိပ်းၶႃႈ ၼေႃႈ ပီႈၼွင်ႉၶဝ်။ ၼုၵ်ႈၵပတ်ႉၸဝ်ႈၼႆႉ တၼ်းႁူႉႁၼ်တၢင်းဢၼ်ႁူဝ်ၸႂ်ၸႅမ်ႈပွင်ႇယူႇၶႃႈဝႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ ၵႂၢမ်းလႅတ်ႈတိၼ်ၶဝ်ဝႃႈ sola scriptura၊ ၵႂၢမ်းလႅတ်ႈတိၼ်ၶဝ်ဝႃႈ sola scriptura၊ ၵႂၢမ်းဢင်းၵိတ်ႉၶဝ်ဝႃႈ by scripture alone၊ ၵႂၢမ်းတႆးတေဝႃႈ ၼုၵ်ႈၵပတ်ႉၸဝ်ႈလွၼ်ႉလွၼ်ႉ ၼေႃႈ၊ ၼုၵ်ႈၵပတ်ႉၸဝ်ႈလွၼ်ႉလွၼ်ႉၼႆႉ ပဵၼ်တၢင်းယုမ်ႇမၢတ်ႈႁဝ်း ပဵၼ်တၢင်းမုင်ႈမွင်းႁဝ်းၼႆႉ ၼုၵ်ႈၵပတ်ႉၸဝ်ႈလွၼ်ႉလွၼ်ႉ။ သမ်ႇမႃႇၵျၢမ်းလိၵ်ႈၼႆႉ ပဵၼ်ၼုၵ်ႈၵပတ်ႉၽြႃးပဵၼ်ၸဝ်ႈ ဢၼ်ဢမ်ႇမီးတၢင်းၽိတ်းတၢင်းပိူင်ႈလႄႈ မၢၼ်ႇမႅၼ်ႈသိုဝ်ႈတေႃႇမူတ်းၸၢင်ဢေႃႈ။ တၢင်းယုမ်ႇမၢတ်ႈမုင်ႈမွင်း မီးၼႂ်းၼုၵ်ႈၵပတ်ႉၸဝ်ႈၵူၺ်းဢေႃႈ ပီႈၼွင်ႉၶဝ်။ ၼႆဢေႃႈ သမ်ႇမႃႇၵျၢမ်းလိၵ်ႈၼႆႉ ပဵၼ်ၼုၵ်ႈၵပတ်ႉၸဝ်ႈ။ သမ်ႇမႃႇၵျၢမ်းလိၵ်ႈ ဢၼ်မီးၼုၵ်ႈၵပတ်ႉၸဝ်ႈၼၼ်ႉ ပဵၼ်မုၼ်ၽုင်းတၼ်းၶူဝ်းၶႃႈ။ ဢသၢၵ်ႈလိပ်းယူႇၶႃႈ ၼေႃႈ၊ ဢသၢၵ်ႈလိပ်းယူႇ လၢတ်ႈတေႃႇႁဝ်းၶႃႈဝႆႉယူႇ။ ၽတ်းတူၺ်းၵူႈမိူဝ်ႈၵူႈဝၼ်း လႆႈငိၼ်းတၢင်းဢၼ်ၽြႃးပဵၼ်ၸဝ်ႈ လၢတ်ႈတေႃႇႁဝ်းၶႃႈ ၵူႈမိူဝ်ႈၵူႈဝၼ်း။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ဢွၼ်ၵၼ်ၽတ်းဢၢၼ်ႇၵျၢမ်းလိၵ်ႈ ၵူႈမိူဝ်ႈၵူႈဝၼ်း ႁႂ်ႈလႆႈငိၼ်းၽြႃးပဵၼ်ၸဝ်ႈ လၢတ်ႈတေႃႇႁဝ်းၶႃႈ ၵူႈဝၼ်းၵူႈဝၼ်း။ ယုမ်ႇမၢတ်ႈဢိင်ပိုင်ႈ ၼုၵ်ႈၵပတ်ႉၸဝ်ႈ ဢၼ်မီးၼႂ်းသမ်ႇမႃႇၵျၢမ်းလိၵ်ႈလႄႈ ဢသၢၵ်ႈလိပ်း ၵူႈမိူဝ်ႈၵူႈဝၼ်းသေၵမ်း ဝႃႈၼႆ။ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၶႃႈ။ ဢႃႇမဵၼ်ႇ။